မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထူပ်းၸွမ်း သြႃႇမိူင်းလီ ဢွၵ်ႇလၢႆးၵၢၼ် လၢတ်ႈတေႃႇပေႃႈမႄႈပီႈၼွင်ႉၶဝ် ၵပ်းၵၢႆႇလူၺ်ႈ ပေႇတၢင်ႇၵႃႇလႃး ယၢမ်းလေႃးၵ ပိုၼ်းလေႃးၵ ၵူႈလွင်ႈလွင်ႈၶႃႈၼေႃႈ။ မိူဝ်ႈၼႆႉမႅၼ်ႈယူႇ ဝၼ်းထီႉ 20 လိူၼ်ထူၼ်ႈ 4 2565။ မိူဝ်ႈၼႆႉပဵၼ်ဝၼ်းပုတ်ႉၶႃႈၼေႃႈ။ ဝၼ်းပုတ်ႉ သႂ်ႇသိူဝ်ႈသီၶဵဝ်ၼႆႉၼေႃႈ။ မိူဝ်ႈၼႆႉတေမႃးဢုပ်ႇလွင်ႈတႆႈတဵၼ်းပီမႂ်ႇၶႃႈ။ လွင်ႈတႆႈတဵၼ်းပီမႂ်ႇ ပေႃးဝႃႈ ပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈမႃး ပီသၢင်းၵျၢၼ်ႇ သၢင်းၵျၢၼ်ႇသၵ်ႉၵရဵတ်ႈ 1383 သဵင်ႈၵႂႃႇ 1384 ႁွတ်ႈထိုင်မႃး ႁပ်ႉတွၼ်ႈပီမႂ်ႇ ပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈမႃး ႁပ်ႉတွၼ်ႈပီမႂ်ႇ ပီၼႆႉပဵၼ်ပီသိူဝ် ပီသိူဝ်ၼႆႉ မီးၽုင်းတၼ်းၶူဝ်းယႂ်ႇ ၵူႈၵေႃႉၵူႈၵူၼ်း ၸိူဝ်းဢၼ်ၼပ်ႉထိုဝ်သိူဝ် ပဵၼ်တီႈပိုင်ႈဢိင်ၵိူဝ်းလီၼၼ်ႉ လႆႈဝႃႈပဵၼ်ပီမီးမင်ႇၵလႃႇလီ မင်ႇၵလႃႇမျၢတ်ႈတႄႉတႄႉ။ ပေႃးဝႃႈသိူဝ် ၼႂ်းတမ်းၼၢၼ်း ဢၼ်တီႈမိူင်းထႆးပိူၼ်ႈၶႆႈၼႄၵၼ် လွင်ႈပဵၼ်မႃးသိူဝ် လႄႈၵူၼ်း ၵူၼ်းလႄႈသိူဝ် ၵပ်းၵၢႆႇၵၼ် ဝႃႈသိူဝ်ၽိူၵ်ႇ လႆႈၵႂႃႇၼင်ႈတြႃး 500 ပီမိူင်း ၼႃႇ။ သိူဝ်ၽိူၵ်ႇၼႆႉ ၼင်ႈတြႃး ၼင်ႈသမႃႇထိ တဵမ်ထူၼ်ႈ 500 ပီမိူင်းလီလီ။ ဝၢႆးသေလႆႈၼင်ႈသမႃႇထိ လႆႈတြႃးဢွင်ႇယဝ်ႉ ၸင်ႇၵွႆႈၶိုၼ်း မႃးၸႂ်းလုၵ်ႈၸႂ်းလၢၼ် မႃးၸွႆႈလုၵ်ႈၸွႆႈလၢၼ်။ သိူဝ်ၽိူၵ်ႇၼႆႉသမ်ႉ ဝိၼ်လႆႈ သၢၼ်ႇလႆႈ ၶိုၼ်ႈၼိူဝ်ၵၢင်ႁၢဝ် ၶိုၼ်ႈမိူင်းၼိပ်ႉပၢၼ်ႇၵေႃႈလႆႈ။ သိူဝ်ၽိူၵ်ႇၼႆႉ ၽၢၼ်ႇသၢင်ႈပဵၼ်လႆႈ 10 မဵဝ်း ၼႆၶႃႈဝႃႈ။ သိူဝ်ၽိူၵ်ႇ ၽၢၼ်ႇပဵၼ်ၵူၼ်းၵေႃႈလႆႈ၊ သိူဝ်ၽိူၵ်ႇ ၽၢၼ်ႇပဵၼ်လႆႈၵူႈမဵဝ်း ၸွမ်းၼင်ႇၸႂ်ဝူၼ်ႉ သေလႄႈ ၽၢၼ်ႇပဵၼ်လႆႈၵူႈမဵဝ်း ၼႆၶႃႈဝႃႈ သိူဝ်ၽိူၵ်ႇၼႆႉ ၼႃႇ။ ၵေႃႈပီၼႆႉပဵၼ်ပီသိူဝ် လႆႈဝႃႈပဵၼ်ပီ ၸၢဝ်းၶိူဝ်းတႆး ၵၢမ်ႇလီတႄႉတႄႉ ၵၢမ်ႇလီၵုသူဝ်ႇလီတႄႉတႄႉၶႃႈ။ တင်ႈတႄႇဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ပေႃးဝႃႈပဵၼ်ပီသိူဝ်ၼႆၵေႃႈ သိူဝ်ၼႆႉ ပေႉပယောၵ ၵူႈမဵဝ်းမဵဝ်း၊ သိူဝ်ၼႆႉ ပေႉၽီမိၵ်ႉသႃႇ ၵူႈမဵဝ်းမဵဝ်း၊ ပေႉၽီဢမ်ႇလီ ၽီတုပ်ႉၽီတပ်း တင်းသဵင်ႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၼႂ်းမိူင်းထႆး ဢမ်ႇၼၼ်ၵေႃႈ လႄႈ ၼႂ်းမိူင်းၶႄႇ ပိူၼ်ႈၵေႃႈႁဵတ်းႁၢင်ႈသိူဝ် ဝႆႉတီႈသၢၼ်ၸဝ်ႈ ၼႃႇ၊ ပိူၼ်ႈဝႆႉတီႈၵျွင်းၶႃႈ၊ ႁဵတ်းဝႆႉတီႈၵျွင်းမုၼ်ၸဝ်ႈ၊ ႁဵတ်းသိူဝ်တူဝ်ယႂ်ႇယႂ်ႇ ဝႆႉတီႈၵျွင်းမုၼ်ၸဝ်ႈ၊ ယဝ်ႉၵေႃႈ ႁဵတ်းသိူဝ်တူဝ်ယႂ်ႇယႂ်ႇ ဝႆႉတီႈၸဝ်ႈမိူင်းၶႃႈ။ ပိူၼ်ႈႁဵတ်းၵၼ်ၼမ်ၼႃႇၶႃႈ။ တေႃႈလဵဝ်ၼႆႉၵေႃႈ တိုၵ်ႉႁဵတ်းၵေႃႈ မီးၼမ်ၼႃႇၶႃႈ။ မိူဝ်ႈဝႃး လုင်းသြႃႇယင်းလႆႈၵႂႃႇႁူမ်ႈၶဝ်ယူႇ 1,500 ၼႃႇ၊ ဢဝ်ငိုၼ်းၵႂႃႇႁူမ်ႈၶဝ် 1,500၊ ပိူၼ်ႈတေႁဵတ်းတီႈၵျွင်း မုၼ်ၸဝ်ႈ ႁဵတ်းၼႂ်းဝၢင်းၵျွင်းၶႃႈၼႃႇ။ ပိူၼ်ႈတေႁဵတ်းသိူဝ် 12 သွၵ်ႇၼႃႇ ပဵၼ်ပီႈၼွင်ႉထႆးၵူၺ်း ပဵၼ်ပီႈၼွင်ႉထႆးဢွၼ်ႁူဝ် ႁေၵေႃႈ ပိူၼ်ႈတေႁဵတ်းသိူဝ် 12 သွၵ်ႇ ပိူၼ်ႈဝႃႈပဵၼ်ပီသိူဝ်ၼႃႇ ပိူၼ်ႈတေႁဵတ်းသိူဝ်လဵဝ်လင်ၼႃႇၶႃႈ ဝႃႈၵႂၢမ်းထႆး ပိူၼ်ႈတေႁဵတ်းသိူဝ်လဵဝ်လင်ၼႃႇ။ ပေႃးၵႂၢမ်းထႆးဝႃႈသိူဝ်လဵဝ်လင်ၼႆၵေႃႈ ပွင်ႇၵႂၢမ်းတႆးယူႇလူး။ ၵႂၢမ်းတႆးၵေႃႈဝႃႈ ပီၼႆႉပဵၼ်ပီသိူဝ် ဢၼ်တီႈႁဝ်းၶႃႈတေႁဵတ်းၼႆႉသမ်ႉ တေႁဵတ်း တီႈႁဝ်းၶႃႈၵႂႃႇလူႇငိုၼ်းၼႆႉ ၶဝ်တေႁဵတ်း သိူဝ်ဝၢႆႇၶိုၼ်းတၢင်းလင်ၼႆဝႃႈ သိူဝ်ဝၢႆႇၶိုၼ်းတၢင်းလင်။ ႁဵတ်းသိူဝ်ၸိူင်ႉႁိုဝ်ၵေႃႈလႆႈ သိူဝ်ၼႆႉႁဵတ်းဝၢႆႇၼႃႈၵႂႃႇတၢင်းၼႃႈၵေႃႈလႆႈ ဝၢႆႇၼႃႈၶိုၼ်ႈၽႃႉၵေႃႈလႆႈ ဝၢႆႇၼႃႈၵႂႃႇတၢင်းလင်ၵေႃႈလႆႈ။ မၼ်းယူႇတီႈသီႇလပႃႇ ၵူၼ်းဝၢတ်ႈႁၢင်ႈမၼ်းၵူၺ်း မၼ်းယူႇတီႈၵူၼ်းတႅမ်ႈႁၢင်ႈမၼ်း မၼ်းယူႇတီႈပၵီႇမၼ်း တီႈၵူၼ်းပၼ်ႈမၼ်းၵူၺ်း။ ႁဵတ်းသိူဝ်ၸိူင်ႉႁိုဝ်ၵေႃႈလႆႈ ၵူၺ်းၵႃႈႁႂ်ႈႁဵတ်းၵၼ်ဝႆႉၼမ်ၼမ် ဢၵျူဝ်းယႂ်ႇထူၼ်ႈၼႃႇ ႁဵတ်းၼႂ်းပီၼႆႉ ႁႂ်ႈမႅၼ်ႈပီသိူဝ်ၼႆႉ ၸူႉငိုၼ်းၵၼ်ၼႃႇ ပေႃႈမႄႈပီႈၼွင်ႉႁဝ်းၶဝ် ၵူၼ်းဝၢၼ်ႈၵူၼ်းၼႃး ၵူၼ်းဝၢၼ်ႈၵူၼ်းမိူင်း ၵူၼ်းသိုၵ်းၵူၼ်းသိူဝ် ၵူၼ်းၵၢၼ်ၵူၼ်းၵျွင်း ၵူၼ်းၵႃႉၵူၼ်းၶၢႆ သၢမ်ပၢၼ်ၸဵတ်းသႅၼ်း ၽႂ်မီးၼမ်သႂ်ႇၼမ် ၽႂ်မီးၵႄႇသႂ်ႇၵႄႇ ၸူႉၵၼ်ႁူမ်ႈၵၼ် ၸူႉၵၼ် ပွင်ၵၼ် ႁူမ်ႈၵၼ်သေလႄႈ ဢဝ်ငိုၼ်းႁဵတ်းသိူဝ်ဝႆႉၼႂ်းဝၢင်းၵျွင်း ႁဵတ်းဝႆႉၵူႈၵျွင်းၵူႈၵျွင်း ႁဵတ်းသိူဝ်ဝႆႉတီႈၵွင်းမူး ၵူႈတီႈၵူႈတီႈ ႁဵတ်းသိူဝ်ဝႆႉတီႈၸဝ်ႈမိူင်း ၵူႈတီႈၵူႈတီႈ တၵ်းတေၶိုၼ်ႈယႂ်ႇမႂ်ႇသုင် တၵ်းတေၶိုၼ်ႈယႂ်ႇႁိူဝ်ႈႁိူင်းဢမ်ႇႁၢင်ႉ တၵ်းၶိုၼ်ႈယႂ်ႇႁိူဝ်ႈႁိူင်းဢမ်ႇႁၢင်ႉၶႃႈ။ ဢၼ်ၼႆႉၵေႃႈ သႅပ်ႇပေႇတၢင်ႇမိူင်းထႆး ပဵၼ်သႅပ်ႇပေႇတၢင်ႇဢၼ်လင်လင် ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ ပီၼႆႉ လူဝ်ႇလႆႈသၢင်ႈသိူဝ် လူဝ်ႇလႆႈႁဵတ်းသိူဝ် ၽႂ်လႂ်ပဵၼ်လႆႈ ၵႃႈၼင်ႇပွင်ပဵၼ်လႆႈ မီးၼမ်သႂ်ႇၼမ် မီးၵႄႇသႂ်ႇၵႄႇ မႃး ႁဝ်းၽွမ်ႉႁူမ်ႈၵၼ်ပဵၼ်တႃႇၼၸု တႃႇၼၸု ၸုပွင်ၵၼ် ႁဝ်းတေႁဵတ်းသိူဝ် 12 သွၵ်ႇၼႃႇ သိူဝ် 12 သွၵ်ႇ သိူဝ်ၼႆႉၶဝ်တေႁဵတ်း 12 သွၵ်ႇ သိူဝ်လူင်ၵေႃႈ 12 သွၵ်ႇၼႆႉၼႃႇ သိူဝ်လူင် 12 သွၵ်ႇ ၶဝ်တေႁဵတ်း။ ဢၼ်ၼႆႉၵေႃႈ တီႈၼႂ်းမိူင်းတႆးႁဝ်းၵေႃႈ ၽႂ်လႂ်ပဵၼ်လႆႈၵေႃႈႁဵတ်းၼႃႇ ႁဵတ်းၵူႈတီႈၵူႈတၢင်း ပေႃးႁဝ်းႁဵတ်းၼႆၵေႃႈ ႁဝ်းတေမီးၵၢမ်ႇမီးမုၼ် ႁဝ်းတေမီးၵုသူဝ်ႇ ႁဝ်းတေမီးပႃႇရမီႇသုင်ၶိုၼ်ႈ ၵၢမ်ႇႁဝ်းတေလီၶိုၼ်ႈ ပႃႇရမီႇႁဝ်းတေသုင်ၶိုၼ်ႈ ဢမ်ႇၼၢတ်ႈႁဝ်းတေသုင်ၶိုၼ်ႈ။ ပေႃးမိူၼ်ၸိူင်ႉၼင်ႇပီႈၼွင်ႉၶႄႇ ပိူၼ်ႈႁဵတ်းၸဝ်ႈမႄႈၵူၼ်းဢိၼ်းၼႆႉ ပိူၼ်ႈႁဵတ်းဝႆႉၼႂ်းၼမ်ႉၼႂ်းၼွင် ႁဵတ်းဝႆႉၼိူဝ်ၸိၵ်းလွႆ ႁဵတ်းဝႆႉၼမ်ၼႃႇ မႄႈၵူၼ်းဢိၼ်းၼႆႉ ၵႃႈလႂ်ၵေႃႈမီးၵူႈတီႈ ပိူၼ်ႈႁႂ်ႈပႃႇရမီႇၶႄႇပိူၼ်ႈၼၼ်ႉ ႁိူဝ်ႈႁိူင်းပိူင်းသႂ်ၼႃႇ မၼ်းပဵၼ်ၶိူင်ႈမၢႆပိူၼ်ႈ။ ယဝ်ႉ ပေႃးပဵၼ်ပီႈၼွင်ႉတႆးႁဝ်းၵေႃႈ ၼပ်ႉထိုဝ်သိူဝ် ႁဝ်းၵေႃႈလူဝ်ႇႁဵတ်းသိူဝ်ဝႆႉ ႁဵတ်းဝႆႉသိူဝ်တူဝ်ယႂ်ႇယႂ်ႇ ႁဵတ်းသုင်သုင် ႁဵတ်းတူဝ်ယႂ်ႇယႂ်ႇ ႁဵတ်းဝႆႉၸွမ်းၵျွင်းမုၼ်ၸဝ်ႈ ပေႃးလိူၼ်လပ်းလိူၼ်မူၼ်း ဝၼ်းသိၼ်ဝၼ်းထမ်း ပေႃးပိူၼ်ႈယၢတ်ႇၼမ်ႉဝူၺ်ႇၵုသူဝ်ႇ မၼ်းၵေႃႈတေလႆႈၵုသူဝ်ႇၼေႃႈ။ ႁဵတ်းဝႆႉတီႈၵျွင်းမုၼ်ၸဝ်ႈ ႁဵတ်းဝႆႉတီႈၵွင်းမူး ပေႃးပိူၼ်ႈၵႂႃႇလူႇၵႂႃႇဝႆႈ ပိူၼ်ႈၵေႃႈတေလႆႈႁၼ်။ ႁဵတ်းဝႆႉတီႈၸဝ်ႈမိူင်း ပုၼ်ႈတႃႇဢုပ်ႉဝၢၼ်ႈဢုပ်ႉမိူင်း ထိင်းဝၢၼ်ႈထိင်းမိူင်း ဝၢၼ်ႈၽႂ်ႁဵတ်းၵေႃႈ ဝၢၼ်ႈၼၼ်ႉတေယူႇလီၵိၼ်ဝၢၼ် လွတ်ႈၽေးပယေႃးၵ လွတ်ႈၽေး ၽိူဝ်ႉ ၽီ ၽဵတ်ႇ မိၵ်ႉသႃႇတိတ်ႉထိ တေႃးသူႇ မိၵ်ႉသႃႇ တင်းသဵင်ႈၼၼ်ႉ သိူဝ်ၼႆႉ ပေႉလႆႈၵူႈမဵဝ်းၶႃႈဢေႃႈ ၼႃႇ။ သိူဝ်ၼႆႉ ပေႉလႆႈၵူႈမဵဝ်း။ ၵူၺ်းၵႃႈ တီႈမိူင်းထႆးၼႆႉ လၢႆးႁဵတ်းသိူဝ်ၼႆႉ ၶဝ်တေႁဵတ်းသိူဝ်ဢွၼ်တၢင်းၶႃႈ။ ၶဝ်တေႁဵတ်းသိူဝ်ဢွၼ်တၢင်း ယဝ်ႉၵေႃႈ ၶဝ်တေမီးဝၼ်းသႂ်ႇႁူဝ်ၸႂ်ႁႂ်ႈၶႃႈဢေႃႈ။ ပေႃးဝႃႈ ပီႈၼွင်ႉတႆး ဝၢၼ်ႈလႂ်မိူင်းလႂ်ႁဵတ်းၵေႃႈ ႁႂ်ႈသႂ်ႇပၼ်ႁူဝ်ၸႂ်ႁႂ်ႈၼႃႇ။ ပၼ်ႈဢဝ်လိၼ်လဵဝ်ၼႆႉ ပၼ်ႈႁဵတ်းၸိူင်ႉႁၢင်ႈႁူဝ်ၸႂ်ၼၼ်ႉၼႃႇ သႂ်ႇဝႆႉၼႂ်းတူဝ်သိူဝ် ပိူၼ်ႈဝႃႈ သႂ်ႇႁူဝ်ၸႂ်မၼ်းၼႆၶႃႈ။ သႂ်ႇၵၢင်ၼႂ်ၸဝ်ႉၶႃႈ သႂ်ႇၵၢင်ၼႂ်ၸဝ်ႉ ယၢမ်း 7 မူင်းၵေႃႈလႆႈ ယၢမ်း 11 မူင်းၵေႃႈလႆႈၶႃႈ။ သွင်ယၢမ်းၼႆၶႃႈ ၶဝ်သႂ်ႇႁူဝ်ၸႂ် သႂ်ႇႁူဝ်ၸႂ်သိူဝ်ၶႃႈၼႃႇ။ သႂ်ႇယၢမ်း 7 မူင်းၵေႃႈလႆႈ သႂ်ႇယၢမ်း 11 မူင်းၵေႃႈလႆႈၶႃႈ။ ပေႃးဝႃႈ 7 မူင်းၼႆႉ လီၵူႈမဵဝ်းၼႆၶႃႈဝႃႈ ဢလူဝ်ႇပဵတ်ႉၸုင်ႇၼႆဝႃႈ။ ပေႃးသႂ်ႇ 11 မူင်းၼၼ်ႉ ပဵၼ်ၸဝ်ႈပဵၼ်ၶုၼ်ၼႆၶႃႈဝႃႈ။ ၵၢင်ဝၼ်းတဵင်ႈပဵၼ်တူဝ်ၼိုင်ႈၶႃႈၼႃႇၼေႃႈ။ ယၢမ်း မီးသွင်ယၢမ်း ယၢမ်း 7 မူင်းပွၵ်ႈၼိုင်ႈ ယၢမ်း 11 မူင်းပွၵ်ႈၼိုင်ႈ ဢၼ်ၼႆႉၶႃႈ ပိူၼ်ႈသႂ်ႇႁူဝ်ၸႂ်ၶႃႈ။ ပိူၼ်ႈဢဝ်လိၼ်လဵဝ်ၼႆႉ ပၼ်ႈႁဵတ်းႁူဝ်ၸႂ်ႁႂ်ႈၶႃႈၼႃႇ။ ႁူဝ်ၸႂ်ၼၼ်ႉၵေႃႈ ဢဝ်လိၼ်လဵဝ်ၼႆႉပၼ်ႈၼႆၵေႃႈၼႃႇ။ ဢဝ်ၼမ်ႉယႃႈလႅင်ၼႆႉ တႃး တႃး တႃးႁႂ်ႈ တႃးႁႂ်ႈမိူၼ်ၸိူင်ႉႁူဝ်ၸႂ်ၼၼ်ႉၼႃႇ ႁႂ်ႈသႂ်ႇဝႆႉၼႂ်းတူဝ်သိူဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ သႂ်ႇႁူဝ်ၸႂ်ႁႂ်ႈ ၼင်ႇႁိုဝ်ဝႃႈ ၸိူဝ်ႉၶိူဝ်းႁဝ်းတေၶိုၼ်ႈယႂ်ႇမႂ်ႇသုင် ၸိူဝ်ႉၶိူဝ်းႁဝ်းတေမီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်း လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈၼေႃႈ။ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈၼေႃႈ။ ၼၼ်ႉၵေႃႈ ၽွမ်ႉၵၼ် ဢွၼ်ၵၼ်ႁဵတ်းဝႆႉၼမ်ၼမ် ႁဵတ်းသိူဝ်ဝႆႉၼႃႇ။ ပေႃးဝႃႈ ဝၢၼ်ႈလႂ်ႁဵတ်းၵေႃႈ ဝၢၼ်ႈၼၼ်ႉလီဢႃႉ၊ မိူင်းလႂ်ႁဵတ်းၵေႃႈ မိူင်းၼၼ်ႉလီၼႃႇ၊ ႁဵတ်းသိူဝ်ဝႆႉ။ ယဝ်ႉၵေႃႈ ဢၼ်ၼႂ်းတဵၼ်းပီမႂ်ႇၼႆႉ ၼၼ်ႉ တီႈမိူင်းထႆး ပိူၼ်ႈၵေႃႈတႆႈၵၼ်ၼမ်မႃးၼမ်ၼေႃႈ၊ မိူဝ်ႈဝႃးၵေႃႈတႆႈ မိူဝ်ႈသိုၼ်းၵေႃႈတႆႈ၊ လႆႈဝႃႈ ၸူင်ႈပီမႂ်ႇၼႆႉ တႆႈယူႇၵူႈဝၼ်းၵူႈဝၼ်းၶႃႈ။ ပိူၼ်ႈႁွင်ႉဝႃႈ တဵၼ်းပီမႂ်ႇၶႃႈ။ တဵၼ်းပီမႂ်ႇၼႆႉ တီႈၼႂ်းမိူင်းထႆးၼႆႉ တေမီးယူႇ တဵၼ်းၵျူဝ်ႇ၊ တဵၼ်းလၢပ်ႈ၊ တဵၼ်းႁႄႉၽေး၊ တဵၼ်းၵႄႈပၼ်ႁႃ၊ တဵၼ်းပႃႇရမီႇ 10 ပႃး၊ တဵၼ်းပဵတ်ႉၸေး 24၊ တဵၼ်းမျွၵ်ႉၵၢမ်ႇၸတႃႇ၊ တဵၼ်းငိုၼ်းတဵၼ်းၶမ်း ၼႆၶႃႈ။ ဢၼ်ၶဝ်တႆႈတီႈမိူင်းထႆးၶႃႈၼႃႇ။ ၼိုင်ႈတူၼ်ႈၼႆႉ 300 ၶႃႈ၊ ၼိုင်ႈတူၼ်ႈၼႆႉ 300၊ ၼိုင်ႈတူၼ်ႈၼႆႉ 300 ငိုၼ်းထႆးၶႃႈၼႆႉ၊ ၼိုင်ႈတူၼ်ႈၼႆႉ 300 ငိုၼ်းထႆး။ ပေႃးဝႃႈႁဵတ်းပၼ်ၸေးၸေးၼႆၵေႃႈလႆႈ၊ ႁဵတ်းသူင်ႇပၼ် သူင်ႇပၢႆသၼီးပၼ် ႁႂ်ႈၵႂႃႇမိူဝ်းတႆႈႁင်းၵူၺ်းၵေႃႈလႆႈ။ ပေႃးဝႃႈ ၼိုင်ႈတူၼ်ႈၼႆႉ 300 ၼေႃႈ၊ တဵၼ်းၼိုင်ႈတူၼ်ႈ 300 မၼ်းတေမီး ပေႃးတႆႈၸေးၸေးၸုင်ႇၸုင်ႇၼႆၵေႃႈ တဵၼ်းပီမႂ်ႇၼႆႉၼႃႇ ပိူၼ်ႈတႆႈမိူင်းထႆးၼႃႇ။ ပီႈၼွင်ႉတႆးႁဝ်းၵေႃႈ လူဝ်ႇလႆႈတႆႈမိူၼ်ၸိူင်ႉပီႈၼွင်ႉထႆးၼႆႉ။ ပီႈၼွင်ႉထႆးၼႆႉ ပိူၼ်ႈတႆႈတဵၼ်းပီမႂ်ႇၶႃႈၼႆႉ၊ ပီမႂ်ႇသၢင်းၵျၢၼ်ႇၶႃႈ။ မီးတဵၼ်းၵျူဝ်ႇၼိုင်ႈတူၼ်ႈ၊ တဵၼ်းလၢပ်ႈၼိုင်ႈတူၼ်ႈ၊ တဵၼ်းႁႄႉၽေးၼိုင်ႈတူၼ်ႈ၊ တဵၼ်းပႃႇရမီႇ 10 ပႃးၼိုင်ႈတူၼ်ႈ၊ တဵၼ်းပဵတ်ႉၸေး 24 ၼိုင်ႈတူၼ်ႈ၊ တဵၼ်းမျွၵ်ႉၸတႃႇၼိုင်ႈတူၼ်ႈ၊ တဵၼ်းၵႄႈပၼ်ႁႃၼိုင်ႈတူၼ်ႈ၊ တဵၼ်းငိုၼ်းတဵၼ်းၶမ်း ထႅင်ႈမဵဝ်းတူၼ်ႈတူၼ်ႈ ၼႆၶႃႈ။ တဵၼ်းငိုၼ်းတဵၼ်းၶမ်းၵေႃႈပႃး။ ဢၼ်ၼႆႉ ပေႃးဝႃႈလႆႈတႆႈယဝ်ႉၼႆၵေႃႈ လီတင်းပီယဝ်ႉၶႃႈ။ ပေႃးတႆႈပွၵ်ႈၵေႃႈ ၵုမ်ႇတင်းပီယဝ်ႉၶႃႈၼႃႇ။ တႆႈပွၵ်ႈၵေႃႈ ၵုမ်ႇတင်းပီၶႃႈ။ ၼႆၵေႃႈ ပေႃးဝႃႈသင်ဝႃႈ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ၼႃႇ ၸဝ်ႈလႂ် ၽူႈလႂ်လႄႈ ၶႂ်ႈတႆႈတဵၼ်းပီမႂ်ႇၼႆၵေႃႈ ၵပ်းသိုပ်ႇမႃး ႁႂ်ႈလုင်းသြႃႇမိူင်းလီတႆႈပၼ်ၵေႃႈလႆႈ ၼိုင်ႈတူၼ်ႈ 300။ ပေႃးဝႃႈၶႂ်ႈဢဝ်မိူဝ်းတႆႈႁင်းၵူၺ်းၶႃႈၼႆၵေႃႈ သူင်ႇပၢႆသၼီးပၼ်ၼႃႇ၊ သူင်ႇပၢႆသၼီးပၼ်ၼႃႇ၊ သူင်ႇပၢႆသၼီးပၼ်ၵေႃႈလႆႈ ဢဝ်မိူဝ်းတႆႈႁင်းၵူၺ်း။ ပေႃးမိူဝ်းႁွတ်ႈႁိူၼ်းယဝ်ႉၵေႃႈ ဢဝ်သိူဝ်ႈၼႆႉသိူဝ်ႇတႂ်ႈႁေ ဢဝ်သိူဝ်ႈသိူဝ်ႇႁေ ဢဝ်လင်ပၢၼ်းမႃးဝၢင်း၊ ပေႃးဢဝ်လင်ပၢၼ်းမႃးဝၢင်း ဢဝ်မၢၵ်ႇဢုတ်ႇမႃးဝၢင်းထႅင်ႈၼႃႇ၊ ဢဝ်တူၼ်ႈၵူၺ်ႈတႅပ်းႁဵတ်းပွတ်းႁေမႃးဝၢင်း၊ ယဝ်ႉၵေႃႈ ဢဝ်မႆႉပႅၵ်ႇမၼ်းၼႆႉၼႃႇ ႁဵတ်းလႅမ်လႅမ်ႁေ ပၵ်းတီႈတူၼ်ႈၵူၺ်ႈဢႃႉ တႆႈႁႂ်ႈၼႂ်းတူၼ်ႈၵူၺ်ႈၼၼ်ႉၼႃႇ ၼႃႇ။ မီး ဢဝ်သိူဝ်ႈၼႆႉသိူဝ်ႇတႂ်ႈၶႃႈ၊ ဢဝ်သိူဝ်ႈႁဝ်းၼႆႉသိူဝ်ႇတႂ်ႈ၊ ဢဝ်လင်ပၢၼ်းမႃးဝၢင်း၊ ဢဝ်လင်ပၢၼ်းမႃးဝၢင်း ၵေႃႈဢဝ်မၢၵ်ႇႁိၼ်မႃးဝၢင်း၊ ဢဝ်မၢၵ်ႇဢုတ်ႇမႃးဝၢင်း၊ ယဝ်ႉၵေႃႈဢဝ်တူၼ်ႈၵူၺ်ႈၼႆႉ ၵႂႃႇၵႅတ်းတူၼ်ႈၵူၺ်ႈမႃးပွတ်း မႃးတမ်းသႂ်ႇ၊ ယဝ်ႉၵေႃႈၶိုၼ်းဢဝ်ပႅၵ်ႇမၼ်းႁဵတ်းလႅမ်လႅမ် ပၵ်းၶဝ်ႈတီႈတူၼ်ႈၵူၺ်ႈၼၼ်ႉ၊ ယဝ်ႉၵေႃႈၶိုၼ်းဢဝ်တဵၼ်းၼႆႉပၵ်းၶဝ်ႈတီႈပႅၵ်ႇမၼ်းၼၼ်ႉၶႃႈ။ ၼႆႉပဵၼ်လၢႆးၶႃႈ လၢႆးတႅမ်ႈ လၢႆးတႆႈၶႃႈၼေႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ်တေမိူဝ်းတႆႈႁင်းၵူၺ်းၼႆၵေႃႈ လူဝ်ႇလႆႈႁူႉလၢႆးမၼ်းၶႃႈ။ ပေႃးဝႃႈဢမ်ႇႁူႉလၢႆးၼႆ မိူဝ်းလႃႈလီႈတႆႈၼႆ မၼ်းဢမ်ႇႁၼ်ဢၵျူဝ်းသင်ၶႃႈ။ ႁဵတ်းသင်ၵေႃႈ ႁဵတ်းႁႂ်ႈမႅၼ်ႈမဵဝ်းမၼ်းၼႃႇ ၼႃႇ။ ႁဵတ်းသင်ၵေႃႈ ႁႂ်ႈႁဵတ်းႁႂ်ႈမႅၼ်ႈၸွမ်းလၢႆးမၼ်းၼႃႇ၊ ႁဵတ်းႁႂ်ႈမႅၼ်ႈၸွမ်းပၵ်းပိူင်မၼ်းၼႃႇ ၼႃႇ။ ၵမ်ႈၽွင်ႈ တႆႈတဵၼ်းၼႆႉ ၵႂႃႇတႆႈၸွမ်းၼႃႈႁိူၼ်းၼႃႇ၊ တႆႈတီႈပိုၼ်ႉ တႆႈတီႈပိုၼ်ႉ တႆႈပိုၼ်ႉ တႆႈပႅတ်ႈၼေႃႈ။ မၼ်းတေဢမ်ႇပႆႇမႅၼ်ႈၼႆႉ ပေႃးဝႃႈၼႂ်းတဵၼ်းၼႆႉ မီးၸိုဝ်ႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃးၵႃႇသၢၼ်ႇ၊ ၽြႃးပဵၼ်ၸဝ်ႈၵေႃးၼၵုင်ႇ၊ ၽြႃးပဵၼ်ၸဝ်ႈၵႃႇသပ၊ ၽြႃးပဵၼ်ၸဝ်ႈၸဝ်ႈၵေႃးတမ၊ ၽြႃးပဵၼ်ၸဝ်ႈၸဝ်ႈဢရိမေႇတေယၼႆႉ မီးၸိုဝ်ႈၽြႃးပဵၼ်ၸဝ်ႈႁႃႈသူႇ။ မၼ်းမီးၸိုဝ်ႈၽြႃးပဵၼ်ၸဝ်ႈ ပေႃးဝႃႈတဵၼ်းၼႆႉမျၢတ်ႈၼႃႇ။ ပေႃးတႆႈႁဝ်းလူဝ်ႇတႆႈၶႅမ်ႉၶႅမ်ႉ တႆႈမႅၼ်ႈလွၵ်းမႅၼ်ႈလၢႆးမၼ်းၼႃႇ။ တမ်းၼိူဝ်ၽိူၼ်ႁႂ်ႈတႆႈၼႃႇ၊ တမ်းၼိူဝ်ၽိူၼ်ႁႂ်ႈတႆႈ ႁဵတ်းၸိူင်ႉၼၼ်ၼႃႇ။ ပေႃးဝႃႈတႆႈဢဝ်ၼႆၵေႃႈ ႁဝ်းလႆႈယွၼ်းသူးဢဝ်တင်းပီ၊ ၼႂ်းပီမႂ်ႇတင်းပီ ပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈမႃး ၼႂ်းပီမႂ်ႇၼႆႉ ႁဝ်းၶႃႈယွၼ်းပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇၼေႃႈ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇသြႃႇတဵၼ်း သြႃႇဢၢင်း သြႃႇၵႃႇထႃႇ ပိုင်ႈၵုင်ႇသြႃႇတဵၼ်းဝိၵ်ႉၸႃႇ ဢၢင်းဝိၵ်ႉၸႃႇ ၵႃႇထႃႇဝိၵ်ႉၸႃႇ မၼ်ႇတၼ်ႇဝိၵ်ႉၸႃႇ ဢၵ်ႉၶရႃႇဝိၵ်ႉၸႃႇ တူဝ်ၼပ်ႉဝိၵ်ႉၸႃႇ သြႃႇတဵၼ်း သြႃႇဢၢင်း သြႃႇၵႃႇထႃႇ သြႃႇဢီႈယႃႇ သြႃႇတူဝ်ၼပ်ႉတင်းသဵင်ႈ ၶႃႈႁဝ်းၶႃႈ ၸိုဝ်ႈဝႃႈၸၢႆးၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ ၶႃႈယူႇတီႈမၢႆႁိူၼ်းၵႃႈၼႆႉၼိုင်ႈၼႆႉ မၢႆႁိူၼ်းၵႃႈၼႆႉၼိုင်ႈ သဵၼ်ႈတၢင်းဢၼ်ၼႆႉ ပွၵ်ႉဢၼ်ၼႆႉ ဝဵင်းဢၼ်ၼႆႉ မိူင်းဢၼ်ၼႆႉ ၸင်ႇဝတ်ႉဢၼ်ၼႆႉ မၢႆထူဝ်းရသပ်းၶႃႈ ဝႃႈၼႆ ဝႃႈၼႆ ဝႃႈၼႆၶႃႈၼႆႉ ၼႄႉၼမ်းပၼ်ၸႅင်ႈၸႅင်ႈလႅင်းလႅင်းႁေၼႆႉ သူးတွင်းဢဝ်ၼႃႇ။ ၼႂ်းၵႃႇဝၼ်းတႃႇမိူဝ်းၼႃႈ ၶႃႈလႆႈတႄႉ လႆႈတႄႉယဝ်ႉၵေႃႈ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ။ ၼႂ်းၵႃႇဝၼ်းတႃႇမိူဝ်းၼႃႈ ယွၼ်းပိုင်ႈၵုင်ႇ သြႃႇတဵၼ်း သြႃႇဢၢင်း သြႃႇသမႃး ၶူးဝႃးဢႃႇၸၢၼ်ႇ ၸွႆႈလိူဝ်ၵဝ်ၶႃႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ယူႇလီမီးငိုၼ်းမီးၶမ်း မီးၸူၵ်ႈမီးလၢပ်ႈ သိုဝ်ႉလႆႈၶၢႆမျၢတ်ႈ ၵႃႉႁွင်ႇၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်းမီးၶမ်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ယွၼ်းႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ယွၼ်းႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပႄႉဝႃႉပႄႉၸုင်ႇ ပိင်ႇၺႃႇ ဢထႃႇရသ 18 ပိူင် ပႄႉၸုင်ႇတဵမ်ထူၼ်ႈသေၵမ်းၶႃႈ။ ႁႂ်ႈမေႃလၢတ်ႈမေႃၸႃ မေႃတႅမ်ႈ မေႃမၢႆ မေႃႁေႃး မေႃပျေႃး မေႃၼပ်ႉ မေႃတွၵ်ႇ မေႃၶိုင် မေႃပွင် မေႃႁဵတ်း မေႃသၢင်ႈ ၶႅမ်ႉတွၼ်းလိူဝ်ၵဝ်ႇသေၵမ်းၶႃႈဢေႃႈ။ ယွၼ်းသူးဝႆႉၼႃႇ ယွၼ်းသူးဝႆႉ။ ႁဝ်းတႆႈတဵၼ်း ႁဝ်းၵေႃႈလူဝ်ႇမေႃယွၼ်းသူးၼႃႇ။ ပေႃးႁဝ်းဢမ်ႇမေႃယွၼ်းသူး မၼ်းဢမ်ႇႁူႉဝႃႈတေၸွႆႈႁဝ်းၸိူင်ႉႁိုဝ်ၼႃႇ။ ပေႃးႁဝ်းယွၼ်းသူးဝႆႉတႄႉ ပိူၼ်ႈတေၸွႆႈႁဝ်းၼႃႇ။ ပေႃးႁဝ်းလႆႈယွၼ်းသူးၵေႃႈ ႁဝ်းၵေႃႈသပၢႆးၸႂ်ၼႃႇ။ ႁဝ်းသပၢႆးၸႂ်ဝႆႉဢႃႉ ႁဝ်းလႆႈယွၼ်းသူးဝႆႉဢႃႉ ႁဝ်းသပၢႆးၸႂ်ဢႃႉ။ မိူၼ်ၼင်ႇၵူၼ်းလႆႈလူႇလႆႈတၢၼ်းၼႃႇ ပေႃးလႆႈလူႇယဝ်ႉၵေႃႈ ပေႃးလႆႈလူႇယဝ်ႉၵေႃႈ ၸွင်ႇၼႃႇဝႃႈ ပေႃးလႆႈလူႇလႆႈတၢၼ်းယဝ်ႉတႄႉ ၼႆၼႃႇ ၵူၼ်းၼႆႉၼႃႇ ၵူၼ်းၼႆႉ ပေႃးၶႂ်ႈလူႇၼႆႉ ပေႃးလႆႈလူႇ ၶႃႈလႆႈလူႇလႆႈတၢၼ်းဝႆႉယဝ်ႉ ၸွင်ႇၼႃႇဝႃႈ ၵေႃႈတၢင်းလီၼႆႉ ၽႂ်ႁဵတ်းၵေႃႈလႆႈ ၵုသူဝ်ႇႁဵတ်းဝႆႉ ႁဵတ်းဝႆႉၸိူင်ႉႁိုဝ်ၵေႃႈ လႆႈၸၢမ်ႇၸိူင်ႉၼၼ်ၼႃႇ။ ပေႃးမီးဝူတ်ႈၵေႃႈလႆႈၶၢမ်ႇ ပေႃးမီးၵုသူဝ်ႇၵေႃႈလႆႈၸၢမ်ႇ။ တၢင်းလီၼႆႉ ၽႂ်ႁဵတ်းၵေႃႈလႆႈၼႃႇ ၽႂ်ႁဵတ်းၵေႃႈလႆႈ တၢင်းလီၼႆႉ တၢင်းလီၼႆႉ ႁဵတ်းဝႆႉၵေႃႈ မၼ်းၵေႃႈၸပ်းၸွမ်းႁွမ်းၵႂႃႇ ၸပ်းၸွမ်းႁွမ်းပႆႁဝ်းၵႂႃႇ တေႃႇၵူႈၸၢတ်ႈၵူႈပၢၼ်ၼႃႇ ၼႃႇ တေႃႇထိုင်ႁွတ်ႈမိူင်းၶမ်းမႁႃႇၼိပ်ႉပၢၼ်ႇပုၼ်ႉၼႃႇ။ ၵူၺ်းၵႃႈ တႃႇတေႁွတ်ႈမိူင်းၼိပ်ႉပၢၼ်ႇလႆႈ မၼ်းၵေႃႈၵႆၵႆၼႃႇ။ ပိူၼ်ႈဝႃႈ ၵိူတ်ႇၵိူတ်ႇတၢႆတၢႆၼႆႉ 500 ၸၢတ်ႈဝႃႈ၊ ၵိူတ်ႇၵိူတ်ႇတၢႆတၢႆ ၵိူတ်ႇၵိူတ်ႇတၢႆတၢႆၼႆႉ 500 ၸၢတ်ႈၼႃႇ မၼ်းငၢႆႈငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဵတ်းတၢင်းလီဝႆႉ။ ၵူၼ်းႁဵတ်းတၢင်းလီၼႃႇ တၢင်းလီၼၼ်ႉၼႃႇ ၸွမ်းပၼ်ဢၵျူဝ်းၼႃႇ ၵူႈၸၢတ်ႈၵူႈပၢၼ်။ ၸင်ႇဝႃႈ ၵူၼ်းၵေႃႉလႂ်ၵေႃႈ ၵိူတ်ႇမႃးဢမ်ႇမိူၼ်ၵၼ်ၼႆႉ ၵွပ်ႈပိူဝ်ႈႁဵတ်းဝႆႉဢမ်ႇမိူၼ်ၵၼ်။ မိူဝ်ႈလဵဝ်ဢမ်ႇႁဵတ်းဝႆႉ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်ႈၽုၵ်ႈမႃးၶႅၼ်းၼႃႇ ၼႃႇ။ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်ႈၽုၵ်ႈမႃးၶႅၼ်းၼႃႇ။ ပိူၼ်ႈဝႃႈဝႆႉလူး ၵႂၢမ်းပိူၼ်ႈ။ ပေႃးႁဵတ်းဝႆႉ ၵေႃႈတၢင်းလီၼႆႉတိုၼ်းလႆႈ မၼ်းၵႂႃႇတၢင်းလႂ် ႁဵတ်းၵုသူဝ်ႇၼႆႉ လႆႈလူႇလႆႈတၢၼ်း ပပ်ႉလိၵ်ႈၼိုင်ႈပပ်ႉၵေႃႈ သူးတွင်းဝႆႉ၊ လႆႈလူႇလႆႈတၢၼ်း ၶဝ်ႈၸေႃႉၽၵ်းၸေႃႉၵေႃႈ သူးတွင်းဝႆႉ၊ လႆႈလူႇလႆႈတၢၼ်း မၢၵ်ႇမႆႉၼိုင်ႈလုၵ်ႈၵေႃႈ သူးတွင်းဝႆႉၼႃႇ။ ယွၼ်းသူးဝႆႉလႃႈၼႃႇ။ ၼႆႉ ပေႃးသႃႇမႃးလၢတ်ႈၼႄတႄႉၵေႃႈ တႆႈတဵၼ်းပီမႂ်ႇ ပေႃးဢၼ်ၵေႃႉလႂ်လႆႈတႆႈၵေႃႈ ၵေႃႉၼၼ်ႉၵေႃႈ ၵျေႃႇတင်းပီၵႃႈ ၵျေႃႇတင်းပီ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ပေႃးလႆႈတႆႈၵေႃႈ သပၢႆးၸႂ်ဢႃႉ ၼႆၼႃႇ၊ သပၢႆးၸႂ်ဢႃႉ ၼႆ ၵႂၢမ်းထႆးတႄႉ။ တႄႇၵႂၢမ်းတႆးၶဝ်ၵေႃႈဝႃႈ ပေႃးလႆႈတႆႈတဵၼ်းၵေႃႈ ၵျေႃႇတင်းပီ။ တဵၼ်းၼႆႉ ပဵၼ်တဵၼ်းၸေႉၸုင်ႇဢဝ်လူးၼႃႇ၊ တႆႈတဵၼ်းၸူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းႁႄႉၽေး တႆႈတဵၼ်းပႃႇရမီႇ 10 ပႃး တႆႈတဵၼ်းပိတ်ႉၸေး 24 တႆႈတဵၼ်းၵႄႈပၼ်ႁႃ တႆႈတဵၼ်းမျွၵ်ႈၸတႃႇ တဵၼ်းမျွၵ်ႈၸတႃႇ တဵၼ်းမျွၵ်ႈၵၢမ်ႇၼႃႇ။ တႂ်ႈတဵၼ်းငိုၼ်း တႂ်ႈတဵၼ်းၶမ်း ၼႆႉ ပေႉၸုင်ႇယဝ်ႉၼႃႇ ၼႃႇ။ ပေႃးတီႈၼႂ်းမိူင်းတႆး ၼႃႇ ပေႃးတီႈၼႂ်းမိူင်းတႆးၼႆႉ တေမီးတဵၼ်း ရတၼႃႇတီႇပမ်ႇ၊ ရတၼႃႇတီႇပမ်ႇၼႆႉ မီးသီႇတူၼ်ႈ၊ ၵမ်းၼႆႉ ႁမ်ႉမႁႃႇတီႇပမ်ႇ ႁမ်ႉမီးတူၼ်ႈၼိုင်ႈ၊ ႁမ်ႉလေႃးၵတီႇပမ်ႇၼႆႉ မီးထႅင်ႈတူၼ်ႈ ၵႃႈၼႂ်းမိူင်းတႆးၼႃႇ။ မိူဝ်ႈပၢၼ်ၸဝ်ႈၾႃႉၼႆႉ ပိူၼ်ႈသမ်ႉတႆႈ တဵၼ်းမႅင်းမူႇတွင်ႇၼႆဝႃႇ မိူဝ်ႈပၢၼ်ၸဝ်ႈၾႃႉၼႃႇ။ ပေႃႈသြႃႇၵေႃႈမီး တဵၼ်းမႅင်းမူႇတွင်ႇ ၸဝ်ႈၾႃႉ ၸဝ်ႈၾႃႉမိူင်းပၼ်ႇ ၸဝ်ႈၾႃႉမိူင်းၵိုင် ၸဝ်ႈၾႃႉလၢႆလၢႆၸဝ်ႈၶဝ်တႆႈၼႃႇ ၸဝ်ႈၾႃႉမိူင်းပွၼ်ၶဝ်ၸိူဝ်းၼႆႉ။ ဢၼ်ၼႆႉၵေႃႈ မုၼ်ၸဝ်ႈလူင်ၶဝ် ဢဝ်မႃးပၼ်လုင်းသြႃႇဝႆႉ။ တဵၼ်းၶဝ်ၸဝ်ႈၼႆႉ ယၢဝ်းၼႃႇ မီးပဵၼ်ဝႃး မီးပဵၼ်ဝႃး ဝႃးပၢႆဢိတ်းဢိတ်းဢႃႇ ၼႃႇ ယၢဝ်းၼႃႇ။ ပေႃးၽႂ်ၶႂ်ႈလႆႈပုင်ၼႆ မႃးလႆႈ ထၢႆႇထႃႈပုင်ပၼ်ၼႃႇ ယၢဝ်းၼႃႇ ၼႃႇ။ တဵၼ်းၸဝ်ႈၾႃႉ ပိူၼ်ႈတႆႈ 1 ပီ 1 ပွၵ်ႈ ၼႃႇ။ ၸဝ်ႈၾႃႉၶဝ်တႆႈ တဵၼ်းၼႆႉ ပေႃးၶဝ်တေတႆႈၼႆ ၶဝ်ၵေႃႈ ၶတ်းၽယႃႇၸမၢတ်ႈ ႁဵတ်းၽိူၼ် ၶတ်းၽယႃႇၸမၢတ်ႈ ၵွပ်ႈၼေႃႇၵူၺ်ႈၼေႃႇဢွႆႈ ၼႃႇ ၵွပ်ႈၼေႃႇၵူၺ်ႈၼေႃႇဢွႆႈႁေ ၶတ်းၽယႃႇၸမၢတ်ႈႁေ ယဝ်ႉၵေႃႈ ႁဵတ်းတဵၼ်းၶႅမ်ႉၶႅမ်ႉ တဵၼ်းၶဝ်ၼႆႉၵေႃႈ တဵၵ်းၶမ်းႁေ ယဝ်ႉၵေႃႈ ၸင်ႇၵွႆႈၶၢမ်ႇသိၼ် ၶၢမ်ႇသိၼ်ႁႃႈႁေ ယဝ်ႉၸင်ႇၵွႆႈတႆႈ။ ၸဝ်ႈၾႃႉၶဝ်ၵေႃႈ ပိူၼ်ႈၵေႃႈတႆႈ ၼႃႇ။ ပေႃးတူၺ်းၼႂ်းသိုဝ်ႈပိုၼ်းၼႆႉ လုင်းသြႃႇယင်းမီး ဢၼ်ၸိူဝ်ႉၶိူဝ်းၸဝ်ႈၾႃႉၶဝ် မႃးပၼ်ဝႆႉ တဵၼ်းပုင်ႇၸမ်ႇ တဵၼ်းၸဝ်ႈၾႃႉၼႆႉ ၼမ်ၼႃႇ။ ၸဝ်ႈၾႃႉမိူင်းပွၼ်ၼႆႉ ၶႅၼ်းၼမ်ႁႂ်ႈပိူၼ်ႈဢႃႉ။ ၸဝ်ႈၾႃႉမိူင်းပွၼ် ၸဝ်ႈၾႃႉမိူင်းပၼ်ႇ ၸဝ်ႈၾႃႉမိူင်းၵိုင် ၼႃႇ ဢၼ်လႆႈမီးဝႆႉၼႆႉ ပုင်ႇၸမ်ႇတဵၼ်းၶဝ် ဢၼ်ၶဝ်တႆႈၼၼ်ႉ မီးတင်းၼမ်ၶႃႈ။ ပေႃးဝႃႈပဵၼ်တဵၼ်းၸဝ်ႈၶူးမေႃတႆးၵေႃႈ မီးတဵၼ်းၸဝ်ႈၼေႃႇၶမ်းမိူင်းၵိုင် ၼၼ်ႉၼႃႇ မီးသွင်တူၼ်ၼႃႇ တဵၼ်းၵျူဝ်ႇတူၼ် တဵၼ်းလၢပ်ႈတူၼ်။ ၸဝ်ႈဝႃႈ တဵၼ်းၼႆႉတႄႉ ပိူၼ်ႈပၢၼ်သိုပ်ႇပၢၼ်ၼႆႉ ပိူၼ်ႈတိုၼ်းတႆႈဢႃႉၼႃႇ။ တႆႈတဵၼ်းၼႆႉၵေႃႈ မၼ်းပဵၼ်ဢၼ်လီဢႃႉၼႃႇ။ မိူဝ်ႈလဵဝ်ၼႆႉ ဢၼ်ၶႃႈႁဵတ်းၸိူင်ႉၼႆၼႃႇ ၶႃႈႁဵတ်းသူင်ႇမိူဝ်းထိုင်မိူင်းၶႄႇပုၼ်ႉၶႃႈၼႆႉ သူင်ႇထိုင်မိူင်းၶႄႇ ပီႈၼွင်ႉၶႄႇၶဝ် ၶဝ်ၵေႃႈပဵၼ်ၶႄႇၼၼ်ႉလႄႈ ၶဝ်မႃးသိုဝ်ႉႁေၵေႃႈ မိူဝ်းၶၢႆၶိုၼ်းမိူင်းၶႄႇၶႃႈၼႆႉ တဵၼ်းၶႃႈၼႆႉ ၼႂ်းမိူင်းၶႄႇၶႃႈ ၶဝ်သူင်ႇမိူဝ်းၶၢႆမိူင်းၶႄႇပုၼ်ႉ ၼႆႉၶႃႈႁဵတ်းၸိူင်ႉၼႆသူင်ႇ ပဵၼ်ၵူႈ ပဵၼ်ၵူႈႁေသူင်ႇ ပေႃးဝႃႈၶႄႇၼႆႉ ၶဝ်ၵျိူၵ်ႈပဵၼ်ၵူႈ ပဵၼ်ၵူႈ ဢၼ်ၼႆႉၶႃႈသူင်ႇမိူဝ်းမိူင်းၶႄႇပုၼ်ႉ။ ၶႄႇလူင်ဢႃႉ မိူင်းၶႄႇလူင်ပုၼ်ႉဢႃႉ မိူင်းၶႄႇ ထၢႆႇဝၢၼ်ႇၵေႃႈမီးယူႇ ဢၼ်မႃးဢဝ်ၵႂႃႇၶၢႆ မႃးဢဝ်တဵၼ်းၵႂႃႇၶၢႆၼႃႇ။ ပေႃးဝႃႈ ပေႃးၶဝ်လႆႈႁူႉၸၵ်းယဝ်ႉၼႆ ပေႃးၶဝ်လႆႈတႆႈယဝ်ႉၼႆ ၶဝ်သမ်ႉတႆႈၵူႈပီၵေႃႈဝႃႈ ပီႈၼွင်ႉၶႄႇၵေႃႈ ပီႈၼွင်ႉၶႄႇတင်းပီႈၼွင်ႉတႆးၼႆႉ မိူၼ်ၵၼ်ၼေႃႈ တၢင်းယုမ်ႇယမ်ၼႆႉ မိူၼ်ၵၼ်လီလီဢႃႉ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ ၶဝ်ၵျိူၵ်ႈၼႃႇ ၼႃႇ။ မိူဝ်ႈၼႆႉၵေႃႈ ႁေႃးၽွၼ်းပီမႂ်ႇ ပၼ်ၵူႈၵေႃႉၼေႃႈ။ ၵူၼ်းထွမ်ႇလၢႆးၵၢၼ် သြႃႇမိူင်းလီ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈတေယွၼ်းဢၶႂၢင်ႉ ပၼ်ၽွၼ်းသူၸဝ်ႈ ပီမႂ်ႇ ၽွၼ်းပီမႂ်ႇ ၼႂ်းပီ 2565 ပီႈၼွင်ႉၵူႈၵေႃႉ တႆးၵေႃႉႁၵ်ႉၵူႈၵေႃႉ ပေႃႈမႄႈပီႈၼွင်ႉတင်းသဵင်ႈ ဢၼ်ထွမ်ႇလၢႆးၵၢၼ် သြႃႇမိူင်းလီၵူႈၵေႃႉၶႃႈ။ ၶႃႈတေယွၼ်းပိုင်ႈၵုင်ႇ ၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ် ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပိုင်ႈၵုင်ႇသြႃႇသမႃး ၶူးဝႃးဢႃႇၸၢၼ်ၸဝ်ႈတင်းသဵင်ႈ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇပထမသြႃႇ တုတိယသြႃႇ တတိယသြႃႇ ၸတုတ်ႉသသြႃႇ ပဵၼ်ႇၸမသြႃႇ ပိုင်ႈၵုင်ႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး သြႃႇသမႃးၸဝ်ႈတူၼ်ၶူး ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပိူင်ၵုင်ႇ သြႃႇတဵၼ်း သြႃႇဢၢင်း 60 ပူႇမေႃထဝ်ႈ 90 ပူႇမေႃၶူး ပိူင်ၵုင်ႇ ၸဝ်ႈပူႇလူင်ၸဝ်ႈမိူင်းယွင်း ပိူင်ၵုင်ႇ ၸဝ်ႈပူႇလူင်ၸဝ်ႈၵဵင်းသႅၼ် ဢုင်ႇၼမေႃးဝုၼ်တႃႇ သြႃႇၵူးပဵၼ်ၸဝ်ႈယသေႉ သဵတ်ႈသွင်ႇ ႁွင်ႉၵႃႇလုၼ်ႇႁႂ်ႈမႃးၵေႃႈမႃး ႁွင်ႉၼႃႇၵႃးႁႂ်ႈတဝ်ႈၵေႃႈတဝ်ႈ ၶဝ်ႈထိူၼ်ႇၽႃႉၵေႃႈပိူၼ်ႈၵေႃႈမုၼ် ပၢႆၼိူဝ်ၵုၼ်ၵေႃႈပိူၼ်ႈၵေႃႈႁၢင်ႈ ပႃႈလင်ၵူးမီးႁွၵ်ႇၸၵ်ႉၵျႃႇ ပႃႈၼႃႈၵူးမီးၵၢင်ႇၶႃသႅင် ပႃႈသၢႆႉၵူးမီးဢီႈယႃ ပႃႈၶႂႃၵူးမီးလုၵ်ႇ သူပ်းၵူးမီးမၢၼ်ႇတၢၼ်ႇ ပဝ်ႇဝၢၼ်ႇႁႂ်ႈႁၢႆၵေႃႈႁၢႆ ပဝ်ႇသၢႆးႁႂ်ႈၽူင်ႉၵေႃႈၽူင်ႉ ဢုင်ႇပုတ်ႉထူဝ်း ဢုင်ႇထမ်ႇမေႃး ဢုင်ႇသင်ႇၶူဝ်း ၵတ်ႉသြႃႇၵတ်ႉ ၸဝ်ႈၵီႇၸီႇဝၵ ၸဝ်ႈၶီႇမဢၢၼ်ၶမ်း ပိူင်ၵုင်ႇ ၸဝ်ႈပိူင်ငမ်းသီႇၼႃႇ ၸွႆႈႁႂ်ႈဢွင်ႇမႅင်ႇဢွင်ႇမၢၼ် ဢွင်ႇမႅင်ႇဢွင်ႇမၢၼ် ၵူႈသမ်ႇၽႅၼ်ပိူင်သေၵမ်း။ သြႃႇသမႃး ၸဝ်ႈၵျေးၸူး ၶူးဝႃးၸၢၼ် ၵူႈၸဝ်ႈၵူႈပႃး ပိူင်ၵုင်ႇ ၸဝ်ႈၵၢင်းသိူဝ် ၸဝ်ႈၵၢင်းသိူဝ် ၸဝ်ႈၶူးမေႃလူင် ပိူင်ၵုင်ႇ ၸဝ်ႈၵၢင်းသိူဝ် ပိူင်ၵုင်ႇ ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႇ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ပိူင်ၵုင်ႇ ၸဝ်ႈသြႃႇလူင် ၸဝ်ႈသြႃႇထမ်ႇမတိၼ်ႇၼ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ပဝ်ႇဝုၼ်လဝ်း ၸဝ်ႈသြႃႇလူင်လွင်ႈပေႃႈၶုၼ်း ၸဝ်ႈသြႃႇလူင်ပေႃႈၶူးဝုၼ်းၸုမ်ႉ ၸဝ်ႈသြႃႇလူင် ၸဝ်ႈသြႃႇၶူးဝႃးသီႇဝိၸႆး ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပိူင်ၵုင်ႇ ၸဝ်ႈပေႃႈၶူးၽႃးသႅင် ဝတ်ႉလွင်းၵွင်ၶဝ်ႈ ပိူင်ၵုင်ႇ ၸဝ်ႈပေႃႈထဝ်ႈ တိုင်းၶဝ်ၸဝ်ႈ ၵူႈၸဝ်ႈၵူႈပႃး သြႃႇသိင်ႇ သြႃႇၼၼ်ႇတႃႇ သြႃႇဢူးဢပႃႇ ပေႃႈပူႇၵတိၼ ဢူးၽေႇၵဵင်ႇ ၸမိလ ပိူင်ၵုင်ႇ ၸဝ်ႈသြႃႇထမ်ႇမတိၼ်ႇၼ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ပဝ်ႇဝုၼ်လဝ်း ၸဝ်ႈသြႃႇလူင်လွင်ႈပေႃႈၶုၼ်း ၸဝ်ႈသြႃႇလူင်ပေႃႈၶူးဝုၼ်းၸုမ်ႉ ၸဝ်ႈသြႃႇလူင်ၶူးဝႃးသီႇဝိၸႆး ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပိူင်ၵုင်ႇ သြႃႇသမႃး ၸဝ်ႈၵျေးၸူး သြႃႇသမႃး ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပေႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵႂၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး သြႃႇသမႃး ၶူးဝႃးဢႃႇၸၢၼ် ၸဝ်ႈတင်းသဵင်ႈ ပိူင်ၵုင်ႇ ၽြႃးပဵၼ်ၸဝ်ႈ ၸဝ်ႈ ၽြႃးပဵၼ်ၸဝ်ႈ ၸဝ်ႈၵေႃးၵသၢၼ်ႇ ၽြႃးပဵၼ်ၸဝ်ႈ ၸဝ်ႈၵေႃးၼၵုင်ႇ ၽြႃးပဵၼ်ၸဝ်ႈ ၸဝ်ႈၵတ်ႉသပ ပိူင်ၵုင်ႇ ၽြႃးပဵၼ်ၸဝ်ႈ ၸဝ်ႈၵေႃးတမ ပိူင်ၵုင်ႇ ၽြႃးပဵၼ်ၸဝ်ႈ ၸဝ်ႈဢရိမဵတ်ႉတေႇယ ပိူင်ၵုင်ႇ ၽြႃးပဵၼ်ၸဝ်ႈ 10 သူႇ ပိူင်ၵုင်ႇ ၽြႃးပဵၼ်ၸဝ်ႈ ႁႃႈသူႇ ပိူင်ၵုင်ႇ ၽြႃးပဵၼ်ၸဝ်ႈ 28 သူႇ ပိူင်ၵုင်ႇ ၽြႃးပဵၼ်ၸဝ်ႈ ဢၼ်ၵႂၢင်ႈၵႂႃႇၼမ်ၼႃႇ လိူဝ်မဵတ်ႉႁိၼ်မဵတ်ႉသၢႆး တင်းမူတ်းတင်းသဵင်ႈ ပိူင်ၵုင်ႇ ၵူႈၸဝ်ႈၵူႈတူၼ် ၵူႈတူၼ် ၵူႈမုၼ်ၵူႈပႃးၶႃႈ။ မိူဝ်ႈၼႆႉ ယွၼ်းလႆႈႁေႃးပၼ်ၽွၼ်း လုၵ်ႈၼွင်ႉတပႄးတင်းသဵင်ႈ လႄႈ တႆးၵေႃႉတင်းသဵင်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ်တင်းသဵင်ႈ ယွၼ်းပိုင်ႈၵုင်ႇပႃႇရမီႇ ၸဝ်ႈႁဝ်းၶဝ် မုင်းၶိင်းပႂ်ႉပႃးပၼ် ၽူႈထွမ်ႇလၢႆးၵၢၼ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း တၢင်းတႂ်ႈ တၢင်းၼိူဝ် သီႇၸိင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ယွၼ်းႁႂ်ႈၵႂႃႇလီမႃးလွတ်ႈ ယွၼ်းႁႂ်ႈၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၵၼ် ၵူႈၵေႃႉၵူႈၵူၼ်းသေၵမ်း။ ႁႂ်ႈလႆႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈသေၵမ်း။ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင် ႁႃႈပိူင်ႁႃႈပႃး ပဵၵ်ႉၸုင်ႇတဵမ်ထူၼ်ႈသေၵမ်း။ ႁႂ်ႈလႆႈမီးပိင်ႇၺႃႇ ဢထႃႇရသ 18 ပိူင် ႁူႉမေႃတဵမ်ထူၼ်ႈသေၵမ်း။ ပၼ်ၽွၼ်းသူၸဝ်ႈ ၵူႈၵေႃႉၵူႈၵူၼ်း ၼႂ်းပီမႂ်ႇ ႁႂ်ႈလႆႈမီး လၢပ်ႈမႂ်ႇ ငိုၼ်းမႂ်ႇ ၶမ်းမႂ်ႇ ပိင်ႇၺႃႇမႂ်ႇ တၢင်းႁူႉမႂ်ႇ ၼမ်ႉၵတ်ႉမႂ်ႇ ဢၼ်ၶႂ်ႈႁဵတ်းၶႂ်ႈသၢင်ႈ ဢၼ်ၶႂ်ႈပူၵ်းပွင် ဢၼ်ၶႂ်ႈလႆႈလွင်ႈလီလွင်ႈမျၢတ်ႈၼၼ်ႉ ယွၼ်းပိုင်ႈၵုင်ႇ ၸဝ်ႈလီၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၸွႆႈသူၸဝ်ႈ ပၼ်ၽွၼ်းသူၸဝ်ႈ ဢၼ်သူၸဝ်ႈၶႂ်ႈလႆႈၼၼ်ႉ ႁႂ်ႈလႆႈတဵမ်ထူၼ်ႈ ပဵၵ်ႉၸုင်ႇ ႁင်းၽႂ်ႁင်းမၼ်း ၵူႈလွင်ႈၵူႈမဵဝ်း ၼင်ႇၵၼ်သေၵမ်းလႄႈတႃႉ။ သႃႇထု သႃႇထု သႃႇထု။ ၶႃႈပၼ်ၽွၼ်းပီမႂ်ႇ သူၸဝ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း မိူဝ်ႈၼႆႉပဵၼ်ဝၼ်းပီမႂ်ႇ သၢင်းၵျၢၼ်ႇ ပီမႂ်ႇႁွတ်ႈမႃးထႅင်ႈ 1384 ယဝ်ႉၶႃႈ။ ဢသၢၵ်ႈၵူၼ်းႁဝ်းၵေႃႈ ၶိုၼ်ႈမႃးထႅင်ႈပီၼိုင်ႈ၊ ဢသၢၵ်ႈၵူၼ်းႁဝ်းၵေႃႈ တူဝ်းတွၼ်းမႃးထႅင်ႈပီၼိုင်ႈၼေႃႈ။ ဢွၼ်ၵၼ်ဝႆႈၽြႃးၼမ်ၼမ်ၼႃႇ။ ၵွပ်ႈဝႃႈ ဝႆႈၽြႃးၼႆႉ မၼ်းလႆႈသဵင်ႈငိုၼ်း လႆႈသဵင်ႈၶမ်း။ ပေႃးဝႆႈၽြႃးၵူႈဝၼ်းၵေႃႈ သူၸဝ်ႈၵေႃႈ လႆႈၵုသူဝ်ႇၵူႈဝၼ်း။ ၵၢင်ၼႂ်ၵေႃႈ ဝႆႈၽြႃးႁေ ၵၢင်ၶမ်ႈၵေႃႈ ဝႆႈၽြႃးႁေ ၸင်ႇၵွႆႈႁဵတ်း သင်ၵေႃႈ ၸင်ႇၵွႆႈႁဵတ်းၼႃႇ။ ပေႃးၸိူင်ႉၼၼ်တႄႉ သူၸဝ်ႈလႆႈၵုသူဝ်ႇၵူႈဝၼ်းၼႃႇ။ လၢႆးႁဵတ်းၵုသူဝ်ႇၼႆႉ မၼ်းမီးလၢႆလၢႆးယူႇ။ ဢဝ်တူဝ်ႁဵတ်းၵုသူဝ်ႇ ဢၼ်ၼႆႉၵေႃႈ ပဵၼ်ၵႃႇယၵုသူဝ်ႇ။ ဢဝ်ၸႂ်ႁဵတ်းၵုသူဝ်ႇ ဢၼ်ၼႆႉ ပိူၼ်ႈႁွင်ႉဝႃႈ မၼေႃးၵုသူဝ်ႇ။ ဢဝ်သူပ်းႁဵတ်းၵုသူဝ်ႇ ဢဝ်သူပ်းလၢတ်ႈ ဢၼ်ၼႆႉ ပိူၼ်ႈဝႃႈ ဝၸီႇၵုသူဝ်ႇ။ ၵုသူဝ်ႇၼႆႉ မီးလၢႆတၢင်းယူႇၼႃႇ။ မီးငိုၼ်းၵေႃႈ ႁဵတ်းလႆႈ၊ ဢမ်ႇမီးငိုၼ်းၵေႃႈ ႁဵတ်းလႆႈ။ ၵူၼ်းမီးငိုၼ်း ပိူၼ်ႈၵေႃႈ ပေႇတႄႇသုၼိ ပေႇယပႃႇလူဝ်ႇဢိ၊ ပေႇတႄႇသုၼိ ပေႇယပႃႇလူဝ်ႇဢိ၊ ပေႇတႄႇသုၼိ ပေႇယပႃႇလူဝ်ႇဢိ ၼႃႇ ၶႅမ်ႉၸႃႉ ၵႂၢမ်းမၢၼ်ႈၼႃႇ။ မုၼ်ၸၢင်းမၢၼ်ႈၼႆႉ ႁေႃးတြႃးၵေႃႈ မေႃၶႅမ်ႉၼႃႇ ဝႃႈႁိုဝ်ၼႆၼႆႉ ပေႃးၵႂႃႇလူႇၵႂႃႇတၢၼ်းၼႆႉ ပိူၼ်ႈဝႃႈ တႃႇယႃႇၵႃႇၵီႇ တႃႇယႃႇၵႃႇမဢပွင်း ဢီႇတေႃး တႃႇၼပိဝႃႇတေႃး ၵွင်းမူး တီႇၵၼေႇ ပိဝႃႇတေႃး တႃႇၼတီႇ လူဝ်ႇယႃႇသၼ်ႇတ ပိဝႃႇပႃႇၸေႇ တႃႇယႃႇၵႃႇၵီႇ တႃႇယႃႇၵႃႇမျႃး တႃႇယႃႇၵႃႇၵီႇ တႃႇယႃႇၵႃႇမျႃးတူဝ် ၼႆဝႃႈ။ ဢၼ်သူမႃးလူႇမႃးတၢၼ်းမိူဝ်ႈၼႆႉ တၵႃႇၶဝ်ၼႆႉ ဢလူဝ်ႇသၼ်ႇတ ႁႂ်ႈပဵၼ်ၸုင်ႇသေၵမ်းလႃႈ ၼႆၼႃႇ။ ၶဝ်ပၼ်ၽွၼ်းၼႆႉ ၶႅမ်ႉၼႃႇ။ မိူၼ်ၸိူင်ႉႁင်ၵေႃႈ ၶႅမ်ႉၵူႈမဵဝ်း၊ မိူၼ်ၸိူင်ႉတႆးၵေႃႈ ၶႅမ်ႉဢႃႈ။ ၵူၺ်းၵႃႈ မိူၼ်ၸိူင်ႉတႆးၼႆႉ ၶဝ်ပၼ်သပေႇတိယေႃး တိၵ်းတိၵ်းဢႃႈၼႃႇ။ ဢၼ်ဝႃႈ ႁႂ်ႈသူဢလူဝ်ႇပေႉၸုင်ႇၼႆႉ ၶဝ်ဢမ်ႇႁတ်းဝႃႈၼႃႇ၊ ၶဝ်ဢမ်ႇႁတ်းဝႃႈ။ တၵႃႇၶဝ် မႃးလူႇမႃးတၢၼ်း ဢလူဝ်ႇသၼ်ႇတ ပေႉဝႃႈပေႉၸုင်ႇႁေၼႃႇ ၼႆ ၶဝ်ဢမ်ႇႁတ်းဝႃႈ။ ပႆႇမႃးၼႆ ၶဝ်ဝႃႈၵမ်းလဵဝ်။ တၵႃႇၶဝ် မႃးလူႇမႃးတၢၼ်းၼႆႉ လူဝ်ႇယႃႇသၼ်ႇတ ပေႉဝႃႈပႃႇၸေႇ ၼႆ ၶဝ်ဝႃႈၸိူင်ႉၼၼ်ၵမ်းလဵဝ်။ ပီႈၼွင်ႉတႆးသမ်ႉ ယၢမ်ႈပဵၼ်ဢႃႈ သပေႇတိယေႃး တိၵ်းတိၵ်းဢႃႈၼႃႇ။ လီယူႇၵူႈမဵဝ်း ဢၼ်လီတႄႉ လီၵူႈမဵဝ်းၼႃႇ လီၽႂ်လီမၼ်းၼႃႇ။ သပေႇတိယေႃးၵေႃႈ ဢထိပ်ႉပႄႇလႆႈၶႅမ်ႉထူၼ်ႈၼႃႇ ၵူၺ်းပဵၼ်ၵႂၢမ်းပႃႇလိၼႃႇ ၶႅမ်ႉထူၼ်ႈၼႃႇ လီၵူႈမဵဝ်းၼႃႇ။ ႁဵတ်းၵၢၼ်လီၵုသူဝ်ႇၼႆႉ လႆႈမီးၼမ်ၼႃႇ။ မၢင်ၵေႃႉၵေႃႈ ႁဵတ်းၶဝ်ႈလီၽၵ်းဝၢၼ် ႁႂ်ႈၵႂႃႇလွင်းသွမ်းၼႃႇ ဢၼ်ၼႆႉၵေႃႈ လႆႈၵုသူဝ်ႇ။ မၢင်ၵေႃႉၵေႃႈ ႁဵတ်းၶဝ်ႈလီၽၵ်းဝၢၼ် ႁႂ်ႈလွင်းသွမ်းၸွမ်းတၢင်း ၼႆႉၵေႃႈ လႆႈၵုသူဝ်ႇၵူႈဝၼ်း။ မၢင်ၵေႃႉၵေႃႈ ၼပ်ႉမၢၵ်ႇၼႃႇ ၼင်ႈသမႃႇထိ ဢၼ်ၼႆႉၵေႃႈ လႆႈၵုသူဝ်ႇၵူႈဝၼ်းၼႃႇ။ မၢင်ၵေႃႉၵေႃႈ ဝႆႈၽြႃးပဵၼ်ၸဝ်ႈၼႃႇ ၵၢင်ၼႂ်ၵေႃႈ ဝႆႈၽြႃး၊ ၵၢင်ၶမ်ႈၵေႃႈ ဝႆႈၽြႃး၊ ဢၼ်ၼႆႉၵေႃႈ လႆႈၵုသူဝ်ႇ။ ၵုသူဝ်ႇ ဢၼ်သူၸဝ်ႈႁဵတ်းၼႆႉ သူၸဝ်ႈႁဵတ်းၵေႃႈ သူၸဝ်ႈလႆႈၵူၺ်း။ ၽႂ်ႁဵတ်းၵေႃႈ မၼ်းလႆႈ၊ ၵေႃႉလႂ်ႁဵတ်းၵေႃႈ ၵေႃႉၼၼ်ႉလႆႈ၊ ၵေႃႉလႂ်ဢမ်ႇႁဵတ်းၵေႃႈ ၵေႃႉၼၼ်ႉဢမ်ႇလႆႈ။ မၼ်းဢမ်ႇပၼ်ၵၼ်လႆႈ ၵုသူဝ်ႇၼႆႉ။ ၽႂ်ႁဵတ်းၽႂ်လႆႈၵူၺ်း။ ၵွပ်ႈပိူဝ်ႈၼၼ် လူဝ်ႇၶတ်းၸႂ်ႁင်းၽႂ်မၼ်းၼႃႇ တႃႇတေမီးၵုသူဝ်ႇ။ ၵုသူဝ်ႇၼႆႉ ပၼ်ဢၵျူဝ်း ၸၢတ်ႈၼႆႉၵမ်းလဵဝ်၊ ၸၢတ်ႈၼႆႉၵေႃႈပၼ် ၸၢတ်ႈၼႃႈၵေႃႈလႆႈ။ ပေႃးၵူၼ်းဢၼ်တေဝႆႈၽြႃးၵူႈဝၼ်း လွတ်ႈၵႃႇထႃႇၵူႈဝၼ်း သုတ်ႇမုၼ်းၵူႈဝၼ်းၼႆႉ ၸၢတ်ႈၼႆႉၵေႃႈလႆႈလီၼႃႇ၊ ၸၢတ်ႈၼႆႉလႆႈလီၵမ်းလဵဝ်၊ လႆႈလီၵူႈမဵဝ်း ၸၢတ်ႈၼႆႉ ၶျၢမ်းသႃႇၵမ်းလဵဝ်ၼႃႇ၊ ႁႃၵိၼ်ငၢႆႈၵမ်းလဵဝ်ဢႃႈ။ ဝႆႈၽြႃးၼႆႉ ၵုသူဝ်ႇယႂ်ႇၵျႃႉၼႃႇ၊ ဝႆႈၽြႃးၼႆႉ ၵုသူဝ်ႇယႂ်ႇၵျႃႉ။ ပေႃးပဵၼ်လႆႈၼႆႉ ပေႃးပဵၼ်လႆႈၼႆႉ 1 ဝၼ်းၼႆႉ ႁႂ်ႈလႆႈဝႆႈႁေ 1 ၸူဝ်ႈမူင်း၊ ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ ဝႆႈၽြႃးႁေ လွတ်ႈၵႃႇထႃႇႁေ ၼင်ႈသမႃႇထိႁေ ၼပ်ႉမၢၵ်ႇႁေ ယၢတ်ႇၼမ်ႉႁေ ၸမ်ၸူဝ်ႈမူင်း။ ဢၼ်ၼႆႉ ၶႅမ်ႉၼႃႇ ပေႃးတေႁဵတ်းလႆႈ။ ၵူၺ်းၵႃႈ ပေႃးဝႃႈ ၶၢဝ်းယၢမ်းမၼ်း ပေႃးၶႂ်ႈမီးၶႃႈၼႆၵေႃႈ မီးၵႃႈႁိုဝ်ၵေႃႈ ႁဵတ်းၵႃႈၼၼ်ႉၼႃႇ၊ လႆႈၵႃႈႁိုဝ်ၵေႃႈ ႁဵတ်းၵႃႈၼၼ်ႉၼႃႇ။ ဝႆႈၽြႃးၼႆႉ ယႃႇပေလိုမ်းလႃးလႃး။ ပေႃးဝႃႈႁဵတ်းတၢင်းလီဝႆႉ ႁႃၵိၼ်ငၢႆႈၼႃႇ ႁႃၵိၼ်ငၢႆႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပိူၼ်ႈၵေႃႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉႁူမ်ၸူမ်းတွၼ်း ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေးၼႃႇ။ ၵူၼ်းႁဝ်းၶႃႈၼႆႉ ၸႂ်ႁဝ်းၼႆႉလူဝ်ႇ ဝႆႉၸႂ်ၽိူၵ်ႇသိုၼ်ႈၶၢဝ်သႂ် ဝႆႉၸႂ်ၽိူၵ်ႇသိုၼ်ႈၶၢဝ်သႂ် ဝႆႉၸႂ်ၵျေႃႇၵျေႃႇ။ ၵူၼ်းဢၼ်ဝႆႉၸႂ်ၵျေႃႇၼႆႉ ၵႆႉတိူဝ်ႉထီႇၼႃႇ ၵႆႉပွၵ်ႈထီႇၼႃႇ။ ပတ်းၼႆႉ ပေႃႈသြႃႇလႆႈပွၵ်ႈထီႇ ၼမ်ႇပတ်ႉလူတ်ႉၶိူင်ႈပေႃႈသြႃႇၼႆႉ ပဵၼ် 58 ၼႃႇ ၵေႃႈလႆႈ 58 ၼႃႇ။ ၵႃႈတီႈ ၵႂႃႇသိုဝ်ႉမႃးႁူင်းတေႃႇ ၵႂႃႇသိုဝ်ႉမႃးႁူင်းတေႃႇႁူင်း ၵႃႈတီႈႁူင်းတေႃႇၼၼ်ႉ ၶဝ်သမ်ႉတႅမ်ႈဝႆႉ 919 ဢႃႉၼႃႇ မႃးသႂ်ႇ 919 ဢႃႉ မႅၼ်ႈဢဝ်လီလီၼႃႇ လႆႈဝႃႈ လၢပ်ႈလီၼႃႇ။ ၵႂႃႇသိုဝ်ႉႁူင်းတေႃႇမႃးႁူင်းၼိုင်ႈ ႁူင်းတေႃႇၼႆႉ သိုဝ်ႉ 2,000 ပၢႆၼႃႇ။ ၵူၺ်းၵႃႈ ဢၼ်ၵူၼ်းၶၢႆႁူင်းတေႃႇၼႆႉ တႅမ်ႈသႂ်ႇတူဝ်ၼပ်ႉ ပၼ်မႃးတီႈႁူင်းတေႃႇၼၼ်ႉၼႃႇ 919 သမ်ႉမႃးသႂ်ႇ မႅၼ်ႈဢဝ်လီလီၼႃႇ 919 ၵေႃႈမႅၼ်ႈ 58 ၼႆႉသမ်ႉ ၼမ်ႇပတ်ႉလူတ်ႉၶိူင်ႈၼႃႇ မႅၼ်ႈဢဝ်လီလီ။ ၸင်ႇဝႃႈ ပေႃးႁဵတ်းတၢင်းလီၼႃႇ တၢင်းလီၼႆႉ မၼ်းပၼ်ႁဝ်းၼႃႇ ႁဝ်းယူႇၸိူင်ႉႁိုဝ် သဝ်းၸိူင်ႉႁိုဝ်ၵေႃႈလႆႈ လၢပ်ႈသပ်ႉပၵႃႇၼႆႉ မၼ်းလႆႈမႃးၸူးႁင်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁႂ်ႈႁဵတ်းတၢင်းလီၵၼ်ၵူႈၵေႃႉၵေႃႉၼႃႇ။ ဢမ်ႇၸႂ်ႈဝႃႈ ဢဝ်ငိုၼ်းဢဝ်ၶမ်းၵႂႃႇသဵင်ႈၼမ်ၼႃႇၼၼ်ႉ ဢမ်ႇၸႂ်ႈၼႃႇ။ ႁဵတ်းဢဝ်ဢၼ်တီႈႁဝ်းပွင်ပဵၼ်လႆႈ။ ပေႃးႁဝ်းဢမ်ႇမီးသင် ႁဝ်းၵေႃႈဝႆႈၽြႃးၼၼ်ႉၼႃႇ။ ၵၢင်ၼႂ်တိုၼ်ႇမႃးၸဝ်ႉၸဝ်ႉၵေႃႈဝႆႈၽြႃး၊ ၵၢင်ၶမ်ႈတေၼွၼ်းၵေႃႈဝႆႈၽြႃး။ ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ ၼင်ႈသမႃႇထိႁေ ၼပ်ႉမၢၵ်ႇႁေ ယၢတ်ႇၼမ်ႉႁေ ႁဵတ်းၼႆၵူႈဝၼ်းၵူႈဝၼ်း။ ဢၼ်ၼႆႉပဵၼ်ၵုသူဝ်ႇပႃႇရမီႇ ဢၼ်ႁဝ်းႁဵတ်းသၢင်ႈၶိုၼ်ႈမႃးႁင်းၵူၺ်းႁဝ်းၼႃႇ။ ႁဝ်းလႆႈႁဵတ်းၵၼ်ၵူႈဝၼ်းၵူႈဝၼ်း။ ပေႃးႁဝ်းႁဵတ်းၵူႈဝၼ်းၵူႈဝၼ်း ပေႃးၼႆ တိုၼ်းလႆႈၵူႈဝၼ်းၼႃႇ။ လွင်ႈ ပေႃးၽႂ်ၶႂ်ႈတႆႈတဵၼ်းၵေႃႈ ၵပ်းသိုပ်ႇမႃးၼႃႇ။ တႆႈတဵၼ်းပၼ်ၵေႃႈလႆႈ လႆႈသူင်ႇပၢႆသၼီးပၼ်ၵေႃႈလႆႈၼႃႇ။ ၵမ်းၼႆႉ တႃႇလၢတ်ႈၵၼ်ၼႆၵေႃႈ ၶႅမ်ႉဢႃႉ။ ႁဝ်းတေတူၺ်းပၼ်မၢႆၽူင်းၵွၼ်ႇ၊ ပေႃးၽႂ်ၶႂ်ႈတူၺ်းမၢႆၽူင်းၵေႃႈ တူၺ်းၶဝ်ႈမႃးၼႃႇ။ ၶႂ်ႈတူၺ်းမၢႆၽူင်းၵေႃႈ တႅမ်ႈၶဝ်ႈမႃးလႆႈၶႃႈ။ မၢင်ၵေႃႉၵေႃႈ ပႂ်ႉဢဝ်ၼေႃႈ။ ထၢမ်တူၺ်းမၢႆၽူင်း မၼ်းၵေႃႈမီးဢေႃႈ၊ ပီႈၼွင်ႉထၢမ်ၶဝ်ႈမႃးၵေႃႈ လုင်းသြႃႇလႆႈတူၺ်းပၼ်။ ၵမ်းၼႆႉ တၼ်းဢဝ်ၶႃႈ၊ တူၺ်းပၼ်မၢႆၽူင်းသူၸဝ်ႈ။ မၢႆၽူင်းၸွင်ႇလီၼႃႇ၊ 063 5109 224။ ႁႃမႂ်ႇၶႃႈ၊ တွင်ႉၽႃႉလၢၵ်ႇလၢႆး ႁႃမႂ်ႇၼႃႇ၊ ႁႃမႂ်ႇၶႃႈ။ ၶႅမ်ႉတႄႉၶႅမ်ႉၵျႃႉ သင်ဝႃႈမၼ်းမီးသုၼ်တႄႉၼႃႇ။ 061 779 0870။ ႁႃမႂ်ႇၶႃႈ။ 094 48 789 44။ ဢၼ်ၼႆႉ ၶႅမ်ႉဢဝ်ၶႃႈ၊ လီတႄႉတႄႉၶႃႈ။ 083 323 0996။ ႁႃမႂ်ႇၶႃႈ။ 062 583 4933။ ဢၼ်ၼႆႉၵေႃႈ ၶႅမ်ႉယဝ်ႉၶႃႈ။ 081 5311 997။ ဢၼ်ၼႆႉ ႁႃမႂ်ႇၶႃႈၼႃႈ။ 092 1511 169။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 099 184 7967။ ဢၼ်ၼႆႉ ႁႃမႂ်ႇၶႃႈ။ 092 630 7451 8။ ဢၼ်ၼႆႉ ႁႃမႂ်ႇၶႃႈ။ 080 501 4054။ ႁႃမႂ်ႇၶႃႈ။ 063 5958 693 696 ၼႆႉ ၶႅမ်ႉဢဝ်ၶႃႈ။ ဢၼ်ၼႆႉ ၶႅမ်ႉ။ 092 448 78944။ ၸႂ်ႈလႄႈၶႃႈ ၶႅမ်ႉဢဝ်။ 084 423 359 ၼေႃႈ။ ၸွင်ႇၸႂ်ႈ 084 0904747754 ၼႆႉၵေႃႈ ႁႃမႂ်ႇၼႃႇ။ 09455450299 ႁႃမႂ်ႇၶႃႈ။ 0899 312478 ႁႃမႂ်ႇၶႃႈ။ 0931541287 ႁႃမႂ်ႇၶႃႈ။ 0967639259 ႁႃမႂ်ႇၶႃႈ။ 0626856518 ႁႃမႂ်ႇၶႃႈ။ 0629480254 ႁႃမႂ်ႇၶႃႈ။ 0944269858 လီဢေႃႈၶႃႈ ၸႂ်ႉလႆႈဢေႃႈၶႃႈ။ 0992675843 ႁႃမႂ်ႇၶႃႈ။ 0998146242 ႁႃမႂ်ႇၶႃႈ။ 0635467442 ႁႃမႂ်ႇၶႃႈ။ 0857238729 ႁႃမႂ်ႇၶႃႈ။ ၼမ်ႇပၢတ်ႈၵႃး 4652 လီယူႇၶႃႈ လီယူႇၶႃႈ။ 097833 097833 16797 ႁႃမႂ်ႇၶႃႈ။ 061172518 ႁႃမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၼႃႇ ဢၼ်ၼႆႉၵေႃႈ ၸိူင်ႉၼႆၵေႃႈ ၶႃႈမီးယူႇၼႆႉ ဢၼ်ၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း တႃႇတေႁွႆႈၶေႃးၸိူင်ႉၼႆၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈ သင်ႇမႃးၼႃႇ လႆႈပႃးသၢႆၸိူင်ႉၼႆဢႃႈ သႂ်ႇသၢႆ သႂ်ႇၵွပ်ႇမၼ်းၸိူင်ႉၼႆၶႃႈ။ ႁွႆႈၶူဝ်းသွင်ႇဝႆႉ ၸပ်းတူဝ်ၼႃႇ။ 090926804547 ၼေႃႈ ႁႃမႂ်ႇၶႃႈ။ ပေႃးဝႃႈ သူၸဝ်ႈၵႂႃႇသိုဝ်ႉၼႆႉၼႃႇ ပေႃးၵႂႃႇသိုဝ်ႉမႂ်ႇၼႆႉ 12 13 18 ယႃႇပေသိုဝ်ႉၼႃႇ။ 27 37 67 ယႃႇပေသိုဝ်ႉၼႃႇ။ ပေႃးသူၵေႃႈၵႂႃႇသိုဝ်ႉၼႃႇ ယဝ်ႉၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးၸိူင်ႉၼၼ် တင်ႈၵႂႃႇလီဢေႃႈၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်ၼႃႇ။ ပေႃးၵႂႃႇသိုဝ်ႉမႂ်ႇၼႃႇ ၼမ်ႇပၢတ်ႈၵႃး 5983 လီၶႃႈဢေႃႈ။ ယင်းမီးပီႈၼွင်ႉ ဢၼ်တီႈပိူၼ်ႈတိူဝ်ႉထီႇၼမ်ၼမ်ၼႆႉ ပိူၼ်ႈလၢတ်ႈလူင်းသြႃႇမႃး ပိူၼ်ႈဝႃႈ ပေႃးၽႂ်ၶႂ်ႈပွၵ်ႈထီႇၼႆႉၼႃႇ ပေႃးၽႂ်ၶႂ်ႈပွၵ်ႈထီႇၼႆႉ ႁႂ်ႈမၼ်းမီးတူဝ်ၼပ်ႉ 39 35 36 63 ၼႃႇ။ ဢၼ်ၼႆႉတွင်းဝႆႉၼႃႇ ပေႃးၵႂႃႇသိုဝ်ႉၼႃႇ ဢၼ်ပိူၼ်ႈၵမ်းၵမ်းတိူဝ်ႉၼႆႉၼႃႇ ပိူၼ်ႈလၢတ်ႈၼႄလုင်းသြႃႇဝႃႈ ၵူၼ်းၵေႃႉလႂ်မီးတူဝ်ၼပ်ႉ 63၊ 633၊ ဢမ်ႇၼၼ်ၵေႃႈ 36၊ ဢမ်ႇၼၼ်ၵေႃႈ 39၊ ဢမ်ႇၼၼ်ၵေႃႈ 5399၊ 6399 ၼႆႉ ပေႃးမီးၸိူင်ႉၼႆၼႆႉ ၵႆႉပွၵ်ႈထီႇၼႃႇၼႆဝႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁူႉ ဢၼ်ပိူၼ်ႈတူဝ်ထူပ်း ႁႂ်ႈလႆႈပိူၼ်ႈလၢတ်ႈတုင်းသြႃႇ ဢဝ်မႃးလၢတ်ႈၼႄ ၽူႈထွမ်ႇပီႈၼွင်ႉၶဝ်။ ပေႃးဝႃႈၵႂႃႇသိုဝ်ႉမႂ်ႇ ၵႂႃႇသိုဝ်ႉတီႈလႂ်ၵေႃႈ လွမ်တူၺ်းပႃး ဢၼ်ႁႂ်ႈပႃးၸိူင်ႉၼႆၼႃႇ မၼ်းတေလႆႈၵႆႉၵႆႉပွၵ်ႈထီႇၼႃႇ ၵႆႉၵႆႉပွၵ်ႈထီႇ။ ပေႃးဝႃႈႁဝ်းမႃးယူႇမိူင်းထႆးၼႆႉ ပွၵ်ႈထီႇငၢႆႈၼႃႇ။ ပေႃးပွၵ်ႈတႄႉ သမ်ႉလႆႈတႄႉၶႃႈ။ ပေႃးသြႃႇပွၵ်ႈၼႆႉ ပိူၼ်ႈမႃးယေႃႇၵမ်းလဵဝ်။ ပေႃးပွၵ်ႈမိူဝ်ႈၼႆႉ ၵၢင်ၶမ်ႈ 5 မူင်း ပိူၼ်ႈပေႃးမႃးယေႃႇၼႃႇ။ ပေႃးပွၵ်ႈၼႆႉ ပိူၼ်ႈမႃးယေႃႇၵမ်းလဵဝ်ၼႃႇ။ ပိူၼ်ႈမႃးဢဝ်ငိုၼ်းမႃးသူင်ႇထိုင်ႁိူၼ်းၵမ်းလဵဝ်။ လီၼႃႇ မိူင်းထႆးၼႆႉ ၸီးၵၢၼ်းလီၼႃႇ ၸီးၵၢၼ်းပိူၼ်ႈၶႅမ်ႉၼႃႇ။ ပေႃးဝႃႈပွၵ်ႈထီႇၵေႃႈ ပိူၼ်ႈယေႃႇၵမ်းလဵဝ်။ ၸိူင်ႉၼၼ်ၼႃႇ။ ပေႃးႁဝ်းၵႂႃႇသိုဝ်ႉမၢႆၽူင်းၼႆၵေႃႈ ဢၼ်ပေႃးသြႃႇလၢတ်ႈၼႆၵေႃႈ သတိတူၺ်းပႃးၵႃႈ။ ပေႃးၸၢင်ႈသင်ႇထုၵ်ႇ ပေႃးၸၢင်ႈမီး ပေႃးၸၢင်ႈႁၼ် ပေႃးၸၢင်ႈၺႃးၼႆၵေႃႈ သိုဝ်ႉၵမ်းလဵဝ်ၵႃႈၼေႃႈ။ ဢၼ်ၼႆႉမၼ်းပဵၼ် ၶဝ်ဝႃႈၶဝ်ၸႂ်ႉႁႂ်ႈလႆႈ ၵမ်းၵမ်းတိူဝ်ႉ ၵႆႉၵႆႉတိူဝ်ႉၼႃႇ ၵႆႉၵႆႉတိူဝ်ႉၼႃႇ။ ဢၼ်ၼႆႉမၼ်းပဵၼ် ၵူၼ်းႁဝ်းၶႃႈၼႆႉ ပေႃးႁၵ်ႉၵၼ်ၵေႃႈ လူဝ်ႇလၢတ်ႈၼႄၵၼ်ၼႃႇၼေႃႈ။ ႁဝ်းၶႃႈဝႃႈ ႁဝ်းႁူႉဢဝ်ၼႆ ႁဝ်းၵဵပ်းဝႆႉၵေႃႉလဵဝ် မၼ်းၵေႃႈဢမ်ႇၵိူတ်ႇၽွၼ်းလီ မၼ်းဢမ်ႇၵိူတ်ႇၽွၼ်းလီသင်မႃး မၼ်းဢမ်ႇမီးၽွၼ်းလီသင်ၶိုၼ်ႈမႃးၼႃႇ။ ပေႃးႁူႉႁေ ႁူႉၵေႃႉလဵဝ် ပေႃးႁဝ်းႁူႉသင် ႁဝ်းၵေႃႈလၢတ်ႈၼႄ ၵူၼ်းတင်းၼမ်လႆႈႁူႉ။ သင်ဝႃႈ ၵူၼ်းတင်းၼမ်ၼႆႉ ပဵၼ်တင်းဝၢၼ်ႈတင်းမိူင်း တင်းလုမ်ႈၾႃႉယဝ်ႉ ၵေႃႉလႂ်လႆႈႁၼ် ၵေႃႉလႂ်လႆႈၺႃး ၵေႃႉလႂ်လႆႈ မီးသုၼ်ႇမီးလၢပ်ႈၵေႃႈ ႁမ်ႉၵႂႃႇႁၼ်ပၼ်ၼႆၵေႃႈ သိုဝ်ႉႁေမႃးၸႂ်ႉၼၼ်ႉၼႃႇ။ မၢႆၽူင်းၵေႃႈသမ်ႉပဵၼ် သမ်ႉၵႆႉၵႆႉပွၵ်ႈထီႇပၼ်ၼႆ မၼ်းၵေႃႈၶႅမ်ႉလီ ပုၼ်ႈတႃႇႁဝ်းၼၼ်ႉၼႃႇၼေႃႈ။ ၵူၼ်းႁဝ်းၼႆႉ ပေႃးမီးငိုၼ်းၼႃႇ ပေႃးမီးငိုၼ်း သိုဝ်ႉသင်ၵေႃႈလႆႈ၊ ပေႃးမီးငိုၼ်း ႁဵတ်းသင်ၵေႃႈငၢႆႈ။ ငိုၼ်းၼႆႉ မၼ်းၸွႆႈႁဝ်းလႆႈ 13 သႅၼ်ပိူင်ဢႃႈၼႃႇ။ ၶႂ်ႈသိုဝ်ႉၵႃးၶႅမ်ႉၶႅမ်ႉၵေႃႈလူဝ်ႇငိုၼ်း၊ ၶႂ်ႈသိုဝ်ႉႁိူၼ်းၶႅမ်ႉၶႅမ်ႉၵေႃႈလူဝ်ႇငိုၼ်း၊ ၶႂ်ႈၵိၼ်တၢင်းၵိၼ်ၵေႃႈလူဝ်ႇငိုၼ်း။ ငိုၼ်းၼႆႉ ၵေးၸူးယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်လႄႈ ၽူႈထွမ်ႇလၢႆးၵၢၼ်ၶႃႈတေမီးငိုၼ်းၼၼ်ႉ ၶႃႈၵေႃႈ ၵဵပ်းႁွမ်တွမ်ၸူး ဢဝ်တၢင်းႁူႉ ၵပ်းၵၢႆႇလူၺ်ႈ တႃႇလႆႈငိုၼ်း တႃႇမီးငိုၼ်း ႁႂ်ႈလႆႈမႃးလၢတ်ႈၼႃႇ။ 0635467442 ၼႃႇ။ မၼ်းမီး 67 ၼႂ်းၵၢင်ၼႃႇ ဢမ်ႇလႆႈ 67 ၼႆႉ ပိူၼ်ႈလီၸႂ်ႉ 67 ၼႆႉ ပိူၼ်ႈဝႃႈ ဢမ်ႇပႆႇထိုင်ၶိင်ႇတၢႆၵေႃႈ လႆႈတၢႆၼႃႇ 67 ၼႆႉၼႃႇ။ 67 76 ၼႆႉ ပႆႇထိုင်ၶိင်ႇတၢႆၵေႃႈ လႆႈတၢႆ၊ ဢမ်ႇတၢၼ်ႇတၢႆၵေႃႈတၢႆ၊ ဢမ်ႇတၢၼ်ႇၽၢတ်ႇၵေႃႈၽၢတ်ႇ၊ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်း၊ ဢမ်ႇတၢၼ်ႇၺႃးၽေးၵေႃႈၺႃးၽေး။ ၽူဝ်မေးဢမ်ႇတၢၼ်ႇပႅတ်ႈၵၼ်ၵေႃႈပႅတ်ႈၵၼ်၊ ၽူဝ်မေးဢမ်ႇတၢၼ်ႇၽၢတ်ႇၵၼ်ၵေႃႈၽၢတ်ႇၵၼ်၊ ၵၢၼ်မၢၵ်ႈမီးဢမ်ႇတၢၼ်ႇလူႉၵေႃႈလူႉ၊ ၵၢၼ်မၢၵ်ႈမီးဢမ်ႇတၢၼ်ႇသုမ်းၵေႃႈသုမ်း။ ၸိူင်ႉၼႆဢႃႈ 67 ၼႆႉ 67 ႁေ 76 ႁေၼႆႉ ပေႃးၽႂ်မီးၼႆႉ ပိူၼ်ႈဝႃႈမူၺ်ႉလူင်ဝႃႈၼႃႇ။ 67 76 ၼႆႉ ပေႃးၽႂ်မီးၼႆႉ ပိူၼ်ႈဝႃႈမူၺ်ႉလူင်ဢႃႈ မူၺ်ႉလူင်ဢႃႈ။ ယႃႇပေၸႂ်ႉလႃးလႃးၼႃႇ၊ ယႃႇပေၸႂ်ႉလႃးလႃး။ ၵမ်ႈၽွင်ႈၼႆႉ 67 76 ၼႆႉ ၺႃးၽေးၵေႃႈမီးဢိူဝ်ႈ။ 67 76 ၼႆႉ ၵမ်ႈၽွင်ႈၼႆႉ ၺႃးၽေး ၵႂႃႇၸွမ်းတႃႈၸွမ်းတၢင်းဢႃႈ ၺႃးၽေး ပိူၼ်ႈႁွင်ႉဝႃႈ ၽေးၵိုင်ႉၵၢင်ႉၼၼ်ႉၼႃႇ။ ၼႃႇ ၽေးၵိုင်ႉၵၢင်ႉ ယိၼ်းဢႃႈ ယိၼ်းဢႃႈ။ ၽေးၵိုင်ႉၵၢင်ႉၼႆႉ မၼ်းၵေႃႈ ၵိူတ်ႇၶိုၼ်ႈလႆႈၵူႈတီႈၶႃႈ ၽေးၵိုင်ႉၵၢင်ႉၼႆႉ။ ၽေးၵိုင်ႉၵၢင်ႉၼႆႉ ၵိူတ်ႇၶိုၼ်ႈလႆႈၵူႈၶိင်ႇၵူႈယၢမ်း ၵိူတ်ႇၶိုၼ်ႈလႆႈၵူႈတီႈ ပေႃးႁဝ်းမီးတူဝ်ၼပ်ႉဢမ်ႇလီၼႃႇ။ လႄႈ တူဝ်ၼပ်ႉၼႆႉၵေႃႈ မၼ်းပဵၼ်ၽေးၵေႃႈ ပေႃးႁဝ်းဢမ်ႇႁူႉၸၵ်းမဵဝ်းၼႃႇ။ ပေႃးၽႂ်ၼႂ်းမၢႆၽူင်းၽႂ်မီးတူဝ်ၼပ်ႉ 67 76 ၵေႃႈ ဢဝ် 8 ႁႂ်ႈၼႃႇ။ ယႃႇ ဢဝ် 8 ႁႂ်ႈ။ ဢၼ်ၼႆႉၵေႃႈ ၼႆႉမီး 67 ၼႃႇ၊ 66 67 ၼႆႉ ပေႃးၽႂ်မီး 67 ၼႆႉ ဢမ်ႇလႆႈ ဢမ်ႇလိူဝ်ၸႂ်ႉ။ ၵေႃႉလႂ်ၶႂ်ႈမီးလၢႆး ပေႃႈသြႃႇၵေႃႈ တၵ်ႉမႃးတၢင်းဝိူဝ်းၼႃႇ၊ ပေႃးတၵ်ႉဝိူဝ်းၵေႃႈ တႅမ်ႈၸိုဝ်ႈၼႃႇ၊ လၢႆးတေၶိုၼ်ႈၵမ်းလဵဝ်။ တၵ်ႉမႃးတၢင်းဝိူဝ်း ပေႃးတၵ်ႉမႃးတၢင်းဝိူဝ်းၵေႃႈ တႅမ်ႈၸိုဝ်ႈ လၢႆးၶိုၼ်ႈၵမ်းလဵဝ်။ 0944483236 ဢၼ်ၼႆႉလီၶႃႈ လီတႄႉတႄႉၼႆႉၼႃႇ။ 0944483236 ဢၼ်ၼႆႉလီယဝ်ႉၶႃႈ လီတႄႉတႄႉၶႃႈၼႃႇ လီယဝ်ႉၶႃႈ။ 0944483236 ဢၼ်ၼႆႉလီၶႃႈ။ ယိၼ်းၸူမ်းၶႃႈ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈၼႆၶႃႈ။ ပေႃႈမႄႈပီႈၼွင်ႉၶဝ် တဵမ် 1 ၸူဝ်ႈမူင်းၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ႁႂ်ႈၵျူဝ်းလီလၢပ်ႈလီ ပီမႂ်ႇ ႁႂ်ႈမီးငိုၼ်းမႂ်ႇၶမ်းမႂ်ႇ လႆမႃး မီးၼမ်ၵၼ် ၵူႈၵေႃႉၵူႈၵူၼ်းသေၵမ်း။ ၶၢဝ်းယၢမ်းတဵမ်ယဝ်ႉၶႃႈ 1 ၸူဝ်ႈမူင်းၶႃႈ။ မိူဝ်ႈၽုၵ်ႈ ၸင်ႇၵွႆႈမႃးလၢတ်ႈတေႃႇၵၼ်ထႅင်ႈၼႃႇ။ မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇ။ ၶၢဝ်းယၢမ်းမၼ်းတဵမ် 1 ၸူဝ်ႈမူင်းယဝ်ႉၶႃႈ။ ယဝ်ႉၵေႃႈ ၶႃႈတေယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်ၼႃႈၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈဢွင်ႇႁႂ်ႈမၢၼ် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။